မႂ်ႇသုင်ၶႃႈ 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 မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 9 မူင်းတဵမ်တဵမ်ၼႃႇ 9 မူင်းမိူင်းထႆး ယၢမ်း 9 မူင်းမိူင်းထႆးၶႃႈ မိူဝ်ႈလဵဝ်ၼႆႉ ယၢမ်း 9 မူင်း 9 မူင်းၼႃႇ ဝၼ်းထီႉ 29 8 လိူၼ် 2018 ၼႃႇ ဝၼ်းပုတ်ႉၼေႃႈ ဝၼ်းပုတ်ႉသီၶဵဝ်ၼႆႉၼေႃႈ။ မိူဝ်ႈၼႆႉၵေႃႈ မႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁဵတ်းၵေႃႉၵၼ်ၼႃႇ ဢုပ်ႇၵၼ် လၢတ်ႈတေႃႇၵၼ် လႅၵ်ႈလၢႆႈတၢင်းႁူႉၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇၼႃႇ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ဢဝ်မႃးတၢင်ႇလၢတ်ႈၼႄၵၼ် ပၼ်တၢင်းႁၼ် လွင်ႈၶိုၼ်ႈယႂ်ႇ။ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉ ပိူၼ်ႈမီးၼမ်ၼမ်ၼႃႇ ပိူၼ်ႈမီးၼမ်ၼႃႇ တၢင်းႁူႉၼႆႉ။ ပေႃးၶႂ်ႈလႆႈတၢင်းႁူႉ ပေႃးၶႂ်ႈမီးတၢင်းႁူႉ ၶဝ်ႈၵႂႃႇၼႂ်းယူႇထုပ်ႉၼႃႇ ၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းၵူးၵိူဝ်ႇ ထွမ်ႇတင်းဝၼ်းတင်းဝၼ်းၵေႃႈ လႆႈတၢင်းႁူႉတင်းဝၼ်းတင်းဝၼ်း မီးၵူႈမဵဝ်းၼႃႇ ထွမ်ႇလႆႈၵူႈမဵဝ်း မီးၵူႈမဵဝ်း မီးၵူႈလွင်ႈၼႃႇ မီးၵူႈလွင်ႈလွင်ႈ ထွမ်ႇလႆႈၵူႈလွင်ႈ ၵုသူဝ်ႇလီၼႃႇ ၵုသူဝ်ႇလီ ၽြႃးၽီယင်းဝႆႉပၼ်ပီႈၼွင်ႉႁဝ်း ၸိူဝ်ႉၸၢတ်ႈႁဝ်းထႆးၼႆႉ ပဵၼ်ၵူၼ်းမီးမိူင်းလွတ်ႈလႅဝ်းၵွၼ်းၶေႃ ႁဝ်းသမ်ႉပဵၼ်တႆးၼႆႉ လႆႈမႃးပိုင်ႈႁူမ်ႈပိုင်ႈငူၺ်းၼႃႇ ပိုင်ႈႁူမ်ႈပိုင်ႈၽူၺ်း ပိုင်ႈႁူမ်ႈပိုင်ႈငဝ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆး လႆႈမႃးယူႇသဝ်းမိူင်းထႆး လႆႈမႃးပိုင်ႈဢိင်မိူင်းထႆး ႁႃၵိၼ်ႁႃလူႇ ယူႇသဝ်းၵတ်းၵတ်းယဵၼ်ယဵၼ်ယူႇမိူင်းထႆး လႆႈမႃးႁႃၵိၼ်ႁႃယမ်ႉမိူင်းထႆးၵေႃႈ လႆႈတၢင်းႁူႉၼေႃႈ လႆႈတၢင်းႁူႉ။ ၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၼႃႇ ၶွပ်ႈၸႂ်တႄႉတႄႉဝႃႈဝႃႈ ၶွပ်ႈၸႂ်ယႂ်ႇလူင် ၵျေးၸူးယႂ်ႇယႂ်ႇၼႃႇ မိူင်းထႆးတင်းသဵင်ႈလႄႈ မိူင်းထႆးၸဵမ်ပီႈၼွင်ႉ မိူင်းထႆးၵူႈၵေႃႉၵူႈၵူၼ်း။ ၵူၼ်းမိူင်းထႆးၼႆႉ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးတၢင်းမဵတ်ႉတႃႇတြႃး ႁၵ်ႉပီႈႁၵ်ႉၼွင်ႉၼႃႇ ႁၵ်ႉမိူင်းႁိမ်းႁွမ်း။ ၵႃႈပဵၼ်မိူင်းႁိမ်းႁွမ်းၼႆႉ လႆၶဝ်ႈမႃးၼႂ်းမိူင်းထႆး ၵူႈမိူင်းၵူႈမိူင်း။ ႁဝ်းၶႃႈမႃးလွမ်တူၺ်းၼႆႉ မိူင်းၵလႃးၵေႃႈမႃး မိူင်းၶႄႇၵေႃႈမႃး မိူင်းတႆးၵေႃႈမႃး မိူင်းမၢၼ်ႈၵေႃႈမႃး မိူင်းလၢဝ်းၵေႃႈမႃး မိူင်းၵမ်ႇပေႃးတီးယႃးၵေႃႈမႃး ၼႃႇ ပိူၼ်ႈမႃးမိူင်းထႆးၼႆႉ မႃးၵၼ်သမ်ႉပေႃး လၢႆမိူင်းလၢႆမိူင်းဢႃႉၼႃႇ ၼႂ်းၵမ်ႇၽႃႇၼႆႉ ဢမ်ႇလိူဝ်သေ ဢင်းၵိတ်ႉၶဝ်ယင်းမႃးၼႃႇ။ ဢင်းၵိတ်ႉၶဝ်ၵေႃႈမႃးယူႇမိူင်းထႆးႁေ ၵတ်းၵတ်းယဵၼ်ယဵၼ်ၼႃႇ ၵမ်ႈၽွင်ႈမႃးယူႇမိူင်းထႆး ပဵၼ်တႄႉပဵၼ် တေႃႇၸူဝ်ႈတေႃႇပၢၼ်ၼၼ်ႉၼႃႇ ၵေႃႈမီးၼမ်ၼႃႇ ၼႃႇ။ မိူင်းထႆးၼႆႉ ပဵၼ်မိူင်းလီယူႇတႄႉတႄႉမိူင်းၼိုင်ႈၼႃႇ။ ဢင်းၵိတ်ႉၶဝ်ဝႃႈ မိူင်းထႆးၼႆႉ မၼ်းပဵၼ်မိူင်းတၢင်းၵိၼ်ယမ်ႉၼႃႇ တၢင်းၵိၼ်တၢင်းယမ်ႉငၢႆႈၼႃႇ မီးတၢင်းၵိၼ်တၢင်းယမ်ႉတဵမ်ထူၼ်ႈ မိူင်းမီးတၢင်းၵိၼ်တဵမ်ထူၼ်ႈၼႃႇ မိူင်းထႆးၼႆႉ။ ပေႃးလုၵ်ႉဢွၵ်ႇတီႈႁဝ်းၼွၼ်းၼႆႉ ပႆၵႂႃႇတၢင်းလႂ်ၵေႃႈယဝ်ႉ ပေႃးပႆၵႂႃႇ 50 ဝႃးၼႆႉၼႃႇ တၢင်းၵိၼ်ၼႆႉ မီးၵူႈၽၢႆႇ ၶဝ်ဝႃႈၼၼ်ၼႃႇ။ ဢင်းၵိတ်ႉၶဝ်တႅမ်ႈဝႆႉၼႃႇ ၶဝ်ဢၢမ်းဝႃႈ မိူင်းထႆးၼႆႉ ပဵၼ်မိူင်းလီယူႇ ပဵၼ်မိူင်းလီယူႇ မိူင်းထႆးၼႆႉ ပဵၼ်မိူင်းယုမ်ႉ မိူင်းယုမ်ႉၼႃႇ ၵႂၢမ်းတႆးပိူၼ်ႈဝႃႈယုမ်ႉ ပေႃးႁၼ်ၵၼ်ၵေႃႈ ယုမ်ႉတေႃႇၵၼ် ပေႃးယုမ်ႉတေႃႇၵၼ်ၼႃႇ ၼႆ ၵူၼ်းထႆးၼႆႉ ၶဝ်သမ်ႉ ၽိင်ႈငႄႈၶဝ်သမ်ႉလီၼႃႇ မႂ်ႇသုင်ၶႃႈၼႆ ၶဝ်ၵေႃႈယုၵ်ႉမိုဝ်းဝႆႈ မႂ်ႇသုင်ၶႃႈၼႆ။ ၵႂၢမ်းမိူင်းထႆးၼၼ်ႉ ၶဝ်ဝႃႈ สวัสดีครับ สวัสดีครับผม ၼႃႇ ၶဝ်မေႃၼႃႇ ၶဝ်မေႃၼႃႇ လီႁၵ်ႉၼႃႇ မိူင်းထႆးၼႆႉ။ လီႁၵ်ႉ လီၵျေႃႇ လီပျေႃႇ လီမိုတ်ႈ လီယူႇ လီသဝ်း ၼႃႇ။ ႁဝ်းၶႃႈမႃးယူႇမိူင်းထႆးၵေႃႈ လီလႆႈတၢင်းႁူႉ ၼႃႇ။ ၵူၺ်းၵႃႈ ႁဝ်းၶႃႈၵေႃႈ လူဝ်ႇဢၢၼ်းၼႃႇပိူၼ်ႈ ၼႃႇ။ ႁဝ်းၶႃႈမႃးပိုင်ႈႁူမ်ႈပိုင်ႈၽွႆး ၼႃႇ။ ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းငူးတွတ်ႇ ၼႃႇ ဝႃႈၼၼ်ၼႃႇ။ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ ၼႃႇ ပိူၼ်ႈၵိၼ်ဝႆႉၸိူင်ႉၼၼ်ၼႃႇ။ ပေႃးပိုင်ႈႁူမ်ႈပိူၼ်ႈယဝ်ႉ လူဝ်ႇလႆႈႁူႉၵျေးၸူးပိူၼ်ႈၼႃႇ။ ႁဝ်းမႃးယူႇမိူင်းထႆး ႁဝ်းၵေႃႈလူဝ်ႇႁူႉၵျေးၸူးၵူၼ်းမိူင်းထႆး။ ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း ၸွႆႈၵၢၼ်ဝၢၼ်ႈၵၢၼ်မိူင်း ၸွႆႈၵၢၼ်ဝၢၼ်ႈၵၢၼ်ၼႃး ၸွႆႈလၢတ်ႈၸွႆႈၸႃ ၸွႆႈႁဵတ်းၸွႆႈသၢင်ႈ ၸွႆႈၵႂႃႇၸွႆႈပႆ လွင်ႈယူႇလွင်ႈၵိၼ် လွင်ႈလူႇလွင်ႈတၢၼ်း သႃႇမုၼႃႇမု ၸဵမ်တင်ႈတႄႇၵၢၼ်ဝဝ် တေႃႇထိုင်ၵၢၼ်ၼၵ်းၵေႃႈ ၸွႆႈပိူၼ်ႈ မေႃၶဝ်ႈၸွမ်းပိူၼ်ႈၼႃႇ မေႃၸွႆႈထႅမ်ပိူၼ်ႈၼႃႇ ပၼ်တၢင်းၵတ်းယဵၼ်ပိူၼ်ႈၼႃႇ။ ႁဝ်းယူႇမိူင်းပိူၼ်ႈၵေႃႈ ႁဝ်းတွင်ႈပၼ်တၢင်းၵတ်းယဵၼ်ပိူၼ်ႈ တူၺ်းပိူၼ်ႈႁေယူႇ လႄႇလႃႇပိူၼ်ႈႁေယူႇ လဵပ်ႈႁဵၼ်းဢဝ်တၢင်းႁူႉပိူၼ်ႈမႃး ပဵၼ်တၢင်းႁူႉႁဝ်းႁေယူႇ။ မေႃယူႇမေႃၵိၼ် မေႃၵႂႃႇမေႃပႆ မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၶိုင်မေႃပွင် မေႃဢဝ်တၢင်းႁူႉပိူၼ်ႈမႃး ပဵၼ်တၢင်းႁူႉႁဝ်း။ လူဝ်ႇလဵပ်ႈႁဵၼ်းလီလီ လူဝ်ႇတူၺ်းလီလီ မေႃယူႇမေႃသဝ်းၼႃႇ။ ႁဝ်းမႃးယူႇမိူင်းထႆး ႁဝ်းတွင်ႈႁၵ်ႉထႆး ၼပ်ႉထိုဝ်ထႆးၼႃႇ။ ၼပ်ႉထိုဝ်ၼပ်ႉယမ်ၼႃႇ ၵႂၢမ်းတႆးပိူၼ်ႈဝႃႈ ၼပ်ႉယမ်ၼႃႇ။ ၵမ်းၼႆႉ ႁဝ်းတေတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်း ဢၼ်ထၢမ်မိူဝ်ႈၵႆႈၼၼ်ႉၼႃႇ။ တေၶိုၼ်းၽုၺ်ႇတူၺ်းၵွၼ်ႇ တေၶိုၼ်းၽုၺ်ႇတူၺ်းဝႃႈ မိူဝ်ႈၵႆႈၼႆႉ ထၢမ်မႃးသင်ၽွင်ႈၼႃႇ။ မႃးယဝ်ႉ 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 ၼိုင်ႈၵေႃႉ ၼိုင်ႈၵေႃႉထီႉၼိုင်ႈၶႃႈ ၵေႃႉထီႉၼိုင်ႈ။ မႂ်ႇသုင်ၶႃႈ ၼႆၼႃႇ ၵေႃႉထီႉၼိုင်ႈၼႆႉ မႂ်ႇသုင်ၶႃႈ။ တူၺ်းပၼ်မၢႆၽူင်းၶႃႈ ဢိတ်းၼိုင်ႈလူး ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇၶႅမ်ႉၼႄႇ ၼႆၼေႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ 063 467 8977 ၼႃႇ။ ၸိုဝ်ႈဝႃႈ မၢၵ်ႇဝၢၼ်ၼႃႇ မၢၵ်ႇဝၢၼ် ဝၢၼ်ႈၽႃႁိၼ် ၼႆၶႃႈၼေႃႈ။ ႁႃႉ မၼ်းပဵၼ်မၢၵ်ႇဝၢၼ်ၽႃႁိၼ် တႄႇဝႃႈ ဝၢၼ်ႈၼႆႉ လုင်းသြႃႇသႂ်ႇထႅင်ႈ မၢၵ်ႇဝၢၼ်ၽႃႁိၼ်။ ဢၼ်ၼႆႉတႄႉ လုင်းသြႃႇလၢတ်ႈ ဢဝ် 8 ႁေၼႃႇ ယႃႇပေၸႂ်ႉၼႃႇ ဢဝ် 8 ႁေ ယႃႇပေၸႂ်ႉ။ ပေႃးဝႃႈမၼ်းမီး 67 ၼႃႇ 67 76 ၼႆႉ ပိူၼ်ႈၵူဝ်ၼႃႇ ၼႃႇ ပိူၼ်ႈဝႃႈမူၺ်ႉလူင်ဝႃႈ 67 76 ၼႆႉ မူၺ်ႉလူင် ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ် 8 ႁေၼႃႇ ယႃႇပေၸႂ်ႉၼႃႇ။ 67 76 ယႃႇပေၸႂ်ႉ၊ 12 21 ယႃႇပေၸႂ်ႉ၊ 13 31 ယႃႇပေၸႂ်ႉ၊ 27 72 ယႃႇပေၸႂ်ႉ၊ 37 73 ယႃႇပေၸႂ်ႉ၊ 18 81 ယႃႇပေၸႂ်ႉၼေႃႈ။ ဢၼ်ၼႆႉ ယႃႇပေၸႂ်ႉၶႃႈ ဢဝ် 8 ႁေၼေႃႈ။ ၵေႃႉထီႉသွင်ၶႃႈ ၵေႃႉထီႉသွင် 088 749 8865။ ၵေႃႉၼႆႉတႄႉ ၸႂ်ႈလႅဝ်ၼေႃႈ ၸႂ်ႈလႅဝ်ၶႃႈ ၸႂ်ႈလႅဝ်ၶႃႈ။ ၵူၼ်းတႆးၼႆႉ ပိူၼ်ႈဝႃႈ ၸဵတ်း ႁဵတ်းသင်ၵေႃႈဢွင်ႇ ၼႆၼႃႇ။ ၸဵတ်း ၵွႆႈႁဵတ်းၵွႆႈဢွင်ႇ။ ၸဵတ်းၼႆႉ ပွင်းၽႂ်ၼႆ ၸဵတ်းၼႆႉၵေႃႈ ပွင်းပႅတ်ႇဢႃႈ။ 87 78 87 ႁဵတ်းသင်ၵေႃႈဢွင်ႇ။ 47 74 47 ႁဵတ်းသင်ၵေႃႈဢွင်ႇ ၼေႃႈ။ ၸဵတ်း ၵွႆႈႁဵတ်းၵွႆႈဢွင်ႇ။ ၵူၺ်းၵႃႈ တႆးၵေႃႉၸဵတ်းၼႆႉ ပဵၼ်ၽႂ်ၼႆ တႆးၵေႃႉၸဵတ်းၼႆႉ ပဵၼ်တူဝ်ပႅတ်ႇဢႃႈ။ 87 78 87 ႁဵတ်းသင်ၵေႃႈဢွင်ႇ။ 47 74 47 ႁဵတ်းသင်ၵေႃႈဢွင်ႇၼႃႇ။ မၼ်းတွင်ႈပဵၼ် 47 ဢမ်ႇၼၼ်ၵေႃႈ 74 မၼ်းတွင်ႈပဵၼ် 87 ၼႃႇ 87 78 87 ဢမ်ႇၼၼ်ၵေႃႈ 97 79 ၼႃႇ။ တႆးၵေႃႉမီးသၢမ်ၵေႃႉ တူဝ်ၸဵတ်းၼႆႉ တႆးၵေႃႉမီးသၢမ်ၵေႃႉ ႁဵတ်းၵေႃႉပႅတ်ႇၵေႃႈလီ ႁဵတ်းၵေႃႉၵဝ်ႈၵေႃႈလီ ႁဵတ်းၵေႃႉသီႇၵေႃႈလီ မၼ်းလီၵႃႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းတႆးၼႆႉ ပဵၼ်ဝႃႈ ၸဵတ်း ႁဵတ်းသင်ၵေႃႈဢွင်ႇ၊ သီႇၸဵတ်း ပႅတ်ႇၸဵတ်း ၵဝ်ႈၸဵတ်း ႁဵတ်းသင်ၵေႃႈဢွင်ႇ။ ၵူၺ်းၵႃႈ ၵႂၢမ်းၸၢပ်ႈလႅပ်ႈတႄႉ ပိူၼ်ႈဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ ဢၼ်ၼၼ်ႉတႄႉ မၼ်းပဵၼ်လၢႆးတႅမ်ႈၵူၺ်းၵႃႈ။ ပေႃးတႅမ်ႈတူဝ်ႁႃႈၼႆႉ လၢၵ်ႈလူင်း၊ ပေႃးတႅမ်ႈတူဝ်ႁူၵ်း ၶၢမ်ႈလၢၵ်ႈၶိုၼ်ႈ ႁဵတ်းၼႆၼႃႇၼေႃႈ။ ႁဝ်းထၢင်ႇလႆႈဝႃႈၼၼ်ၵႃႈ။ ပေႃးႁဝ်းမႃးလဵပ်ႈႁဵၼ်းတူၺ်း ဢထိပ်ႉပႄႇတႄႉ လီၵူႈတူဝ် တူဝ်ၼပ်ႉၼႆႉ။ တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ တူဝ်သွင် ပွင်ႇဝႃႈ လိူၼ်၊ တူဝ်သၢမ် ပွင်ႇဝႃႈ ဢွင်ႇပေႉ ၵႅၼ်ႇၶႅင်၊ တူဝ်သီႇ ပွင်ႇဝႃႈ လၢတ်ႈၸႃ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ၊ တူဝ်ႁႃႈ မီးသတိပိင်ႇၺႃႇၼႃႇ၊ တူဝ်ႁူၵ်း မေႃၵျေႃႇ မေႃပျေႃႇ မေႃသိူဝ်း မၢၵ်ႈမီး၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်သထေး ပဵၼ်ၵူၼ်းလႅတ်းၵူၼ်းလၵ်း၊ တူဝ်ၵဝ်ႈ လီၵူႈမဵဝ်းၼႃႇ၊ တူဝ်သုၼ် ပဵၼ်ယေႃးၵႃႇၼႃႇ။ မၼ်းပွင်ႇဝႃႈၸိူင်ႉၼႆၵူၺ်း။ ပေႃးႁဝ်းၶႃႈၵႂႃႇသွၼ်မႃး ၵႂႃႇႁဵၼ်းမႃး ႁဝ်းၶႃႈလႆႈၵႂႃႇႁိုၵ်းၶိုၼ်ႈႁဵၼ်းမႃး တႄႉတႄႉဝႃႈဝႃႈတႄႉ တီႈပွင်ႇဝႃႈၸိူင်ႉၼၼ်ၵူၺ်း။ တူဝ်ၼိုင်ႈ ပွင်ႇဝႃႈပေႃႈ ပွင်ႇဝႃႈၽူႈယႂ်ႇၵူၼ်းလူင် ပွင်ႇဝႃႈတႃဝၼ်းၼႃႇ သၢႆလႅင်းၼႃႇ တူဝ်ၼိုင်ႈၼႆႉၼႃႇ။ တူဝ်သွင် ပွင်ႇဝႃႈလိူၼ် ပွင်ႇဝႃႈမႄႈ ပွင်ႇဝႃႈတၢင်းႁၵ်ႉ ပွင်ႇဝႃႈငိုၼ်း တူဝ်သွင်။ တူဝ်သၢမ် ပွင်ႇဝႃႈႁတ်းႁၢၼ် လႅတ်းသႅဝ်း ဢွင်ႇပေႉပိူၼ်ႈ။ တူဝ်သီႇ ၽၢႆႇလၢတ်ႈၽၢႆႇၸႃ လွင်ႈဢုပ်ႇလွင်ႈလၢတ်ႈ မေႃဢုပ်ႇမေႃလၢတ်ႈၼႃႇ။ ပေႃးတူဝ်သီႇၼမ်ၵေႃႈ ၵႆႉလၢတ်ႈၼႃႇ ၼႃႇ။ ပေႃးတူဝ်သီႇၼမ်ၼႆႉ ၵႆႉလၢတ်ႈ။ လုင်းသြႃႇၼႆႉ တူဝ်သီႇမီးတူဝ်လဵဝ်ၵူၺ်း။ 0987896914 ၼႆႉ 14 သီႇမီးတူဝ်လဵဝ်ၵူၺ်း။ လၢတ်ႈတင်းဝၼ်းတင်းဝၼ်းၵေႃႈ လၢတ်ႈလႆႈဢႃႉၼႃႇ။ သီႇမီးတူဝ်လဵဝ်။ ပေႃးတူဝ်သီႇမီးၼမ်ၼႆ ၶႅၼ်းၵႆႉလၢတ်ႈလိူဝ်ၼႆႉၼႃႇ။ တူဝ်သီႇၼႆႉ ၵႆႉလၢတ်ႈ။ တူဝ်ႁႃႈ မီးသတိပိင်ႇၺႃႇၼႃႇ ၸႂ်လီ မီးသတိပိင်ႇၺႃႇ တူဝ်ႁႃႈၼႆႉ။ တူဝ်ႁူၵ်းၼႆႉ မေႃၵျေႃႇ မေႃပျေႃႇ မေႃသိူဝ်းၼႃႇ ပဵၼ်ၵူၼ်းမီးၼႃႇ။ တူဝ်ၸဵတ်း ပဵၼ်ၵူၼ်းၵႆႉၼႃႇ။ တူဝ်ပႅတ်ႇ ပဵၼ်သထေးၼႃႇ။ တူဝ်ၵဝ်ႈ လီၵူႈမဵဝ်းၼႃႇ။ တူဝ်သုၼ် ပဵၼ်ယေႃးၵႃႇၼႃႇ ၼႃႇ ပဵၼ်ၸိူင်ႉၼၼ်ၵူၺ်း။ ဢၼ်ၼႆႉ ဢၼ်ဢထိပ်ႉပႄႇမၼ်းၵေႃႈ တီႈပွင်ႇမၼ်းၼႃႇ တီႈပွင်ႇမၼ်းဝႃႈၸိူင်ႉၼၼ် တီႈပွင်ႇမၼ်းဝႃႈၸိူင်ႉၼၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ တူၺ်းထႅင်ႈၵေႃႉၼႃႇ ၵေႃႉထီႉသၢမ် 0832752877 ၼႃႇ။ ဢၼ်ၼႆႉတႄႉ မၼ်းလီ မၼ်းလီ 2772 ၼႆႉ မၼ်းမီးငိုၼ်းၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉလႃးလႃးၼႃႇ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0993185336 ၼႃႇ။ မၼ်းလီၸႂ်ၶႃႈ ပေႃးဝႃႈ 1331 ၼႆႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ႁဵတ်းသင်ၵေႃႈ ဢမ်ႇဝူၼ်ႉ လႃႈလီႈႁဵတ်းႁွတ်ႈလူင်းၵႂႃႇ မီး 8118 ၺႃးပႅတ်ႉၺႃးလႅၼ် ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်းၼႃႇ။ 18 ၼႆႉ ဢဝ်ပႅတ်ႈႁေၼႃႇ ဢဝ်ပႅတ်ႈႁေ ႁႃမႂ်ႇၶႃႈၼေႃႈ ႁႃမႂ်ႇ ႁႃမႂ်ႇၶႃႈ ႁႃၶႅမ်ႉၶႅမ်ႉၶႃႈၼေႃႈ။ တူၺ်းထႅင်ႈၵေႃႉ 099202989 ၼႃႇ။ မၼ်းလီၶႃႈ မၼ်းလီ သုၼ်ၼႆႉပဵၼ်ယေႃးၵႃႇၶႃႈ။ 0220 ၼႆႉပဵၼ်ယေႃးၵႃႇၼႃႇ ပဵၼ်တၢင်းပဵၼ် ယဝ်ႉၵေႃႈငိုၼ်းႁူဝ်ႈၼႃႇ ၼႃႇ ငိုၼ်းႁူဝ်ႈ မၼ်းလီၶႃႈ ဢဝ်ပႅတ်ႈႁေၼႃႇ။ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇ။ 0991438861 မၼ်းမီးငိုၼ်းၶႃႈၼေႃႈ မၼ်းမီးငိုၼ်းၶႃႈ ၸႂ်ႉလႆႈၼႃႇ ၸႂ်ႉလႆႈ ၸႂ်ႉၵႂႃႇ ၸႂ်ႉၵႂႃႇ ပေႃးမီးငိုၼ်းၼေႃႈၵေႃႈ သိုဝ်ႉမႂ်ႇထႅင်ႈ ၶႅမ်ႉၶႅမ်ႉၼႃႇ။ ၸူဝ်ႈပႆႇမီးငိုၼ်းၵေႃႈ ၸႂ်ႉဢၼ်ၼႆႉၵွၼ်ႇ ၵဵပ်းငိုၼ်း ႁွမ်ငိုၼ်း ၸူႉငိုၼ်း ပေႃးမီးငိုၼ်းၼမ်ၵေႃႈ သိုဝ်ႉၶႅမ်ႉၶႅမ်ႉ ၸႂ်ႉၼေႃႈ။ 0948974534 ၼႃႇ။ ၼႆႉၵေႃႈမိူၼ်ၵၼ်ၼႃႇ ၼႃႇ ၸႂ်ႉလႆႈ ၸႂ်ႉႁေၵေႃႈ ၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်း ပေႃးမီးငိုၼ်းၼမ်မႃးၼႆ သိုဝ်ႉၶႅမ်ႉၶႅမ်ႉ ၸႂ်ႉၼႃႇ။ 0979929611 ၵႂႃႇတူၺ်းၾႆးတဵၼ်းၼႃႇ တူၺ်းၵႆႉၵႆႉ တူၺ်းၾႆးတဵၼ်းၼႃႇ။ မၢၵ်ႇဝၢၼ် ၽႃႁိၼ်။ ၵူၼ်းၵေႃႉၼႆႉ မီးမၢႆၽူင်းၶႅမ်ႉယဝ်ႉလူးၼႆႉ။ မၢၵ်ႇဝၢၼ်ၽႃႁိၼ်ၼႆႉ မၢႆၽူင်းၶႅမ်ႉမႃးၶႅမ်ႉဢႃႉ။ ပေႃးၸႂ်ႉၸိူင်ႉၼႆ ဢမ်ႇလူၺ်ႈၵေႃႈ ပႃးၵွပ်ႈတၢင်းႁဵတ်းတၢင်းသၢင်ႈ ပႃးၵွပ်ႈ ႁဝ်းဢမ်ႇၵႆႉၵႄႈဝႃႈ ၼႆတႄႉၼႃႇ။ ပေႃးႁဵတ်း ပေႃးၸႂ်ႉၸိူင်ႉၼႆ ဢမ်ႇပဵၼ်သထေးၵေႃႈ ပႃးၵေႃႈ ႁဝ်းဢမ်ႇၵႆႉၵႄႈ။ ပေႃးပဵၼ်ၵူၼ်းၵႆႉတႄႉ ပဵၼ်သထေးၼႆ ၶႅမ်ႉၼႃႇ လွင်ႈၼႆႉၼႃႇ ၶႅမ်ႉၼႃႇ။ သြႃႇႁဝ်းသွၼ်မႃးဝႃႈ ပေႃးၽႂ်ၵိူတ်ႇမႃး ဢမ်ႇပဵၼ်သထေးၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ပေႃးၸႂ်ႉမၢႆၽူင်း မၢႆၸၢၵ်ႈလၢတ်ႈ 8789 8289 ၼႃႇ ပေႃးၽႂ်ၸႂ်ႉၼႆ ပဵၼ်သထေး ၼႃႇ ပိူၼ်ႈဝႃႈၸိူင်ႉၼၼ်။ ဢၼ်ၵႂၢမ်းပိူၼ်ႈလၢတ်ႈမႃးၼႆႉ ႁဝ်းၵေႃႈဢဝ်မႃးတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ၵူႈဝၼ်းၵူႈဝၼ်း ဢဝ်လၢတ်ႈၼႄၵၼ်။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ၵူၺ်းၵႃႈ မၢႆၸၢၵ်ႈလၢတ်ႈၼႆႉ ပေႃးၽႂ်မီး 8789 ၼႃႇ 87899၊ 8289 82899 ပေႃးၽႂ်ၸႂ်ႉၸိူင်ႉၼႆၼႆႉ ပဵၼ်သထေးၶႃႈ ၼႆႉၼႃႇ ပဵၼ်သထေး။ သထေး ပဵၼ်ၵူၼ်းမီးငိုၼ်းၼမ်ၼၼ်ႉၼေႃႈ။ ႁႃႁႂ်ႈလႆႈၼႃႇ ႁႃႁႂ်ႈလႆႈ ပေႃးၸႂ်ႉၸိူင်ႉၼႆတႄႉ 87899 ၼႃႇ ဢမ်ႇၼၼ်ၵေႃႈ 82899 ၼေႃႈ ၶႅမ်ႉၼႃႇၼႆႉ။ ၵေႃႉၼႆႉတႄႉ ၶႅမ်ႉၼႃႇဝႃႈ မၢၵ်ႇဝၢၼ်ၽႃႁိၼ်ၼႃႇ။ ယူႇမိူင်းလႂ်တႄႉ ဢမ်ႇႁူႉ ႁဝ်းၶႃႈၵေႃႈ မေႃႁေႃးၵၼ်ၼၼ်ႉၵေႃႈ တႅမ်ႈဝႆႉဝႃႈ မၢၵ်ႇဝၢၼ်ၽႃႁိၼ် ၼႆၵေႃႈၼေႃႈ။ ယူႇမိူင်းတၢင်ႉယၢၼ်းႁႃႉ လႃႈသဵဝ်ႈႁႃႉ ၵျွၵ်ႉမႄးႁႃႉ မိူင်းသူႈႁႃႉ ပၢင်လူင်ႁႃႉ တွင်ႇၵျီးႁႃႉ ၼႆ မၼ်းၵေႃႈဢမ်ႇလၢတ်ႈၼႃႇ ဢမ်ႇလၢတ်ႈ။ ၸၢႆးသၢႆႁၵ်ႉ เบอร์ผมดีไหมครับอาจารย์ ၼေႃႈ။ ၸၢႆးသၢႆႁၵ်ႉ မႂ်ႇသုင်ၶႃႈ တူၺ်းပၼ်မၢႆၽူင်းၶႃႈဢိတ်းၼိုင်ႈၶႃႈ ၸွင်ႇမၼ်းမီးငိုၼ်းၶႃႈၼေႃႈ။ ၼႆႉၵေႃႈ ၸၢႆးၼေႃႈ ႁဝ်းၶႃႈ တူၺ်းၵေႃႉဢၼ်ၶိုၼ်ႈမႃးၼႆႉၵွၼ်ႇၼႃႇ 09897565114။ ဢူဝ်ႈ ၶႅမ်ႉၵႄႈ ၶႅမ်ႉၵႄႈ ၶႅမ်ႉဢႃႈ။ 5665 ၼႆႉၵေႃႈ ပဵၼ်ၵူၼ်းမီးငိုၼ်းၼႃႇ။ 5665 ၼႆႉ ပဵၼ်ၵူၼ်းမီးငိုၼ်းၼႃႇ။ ဢၼ်ၼႆႉၵေႃႈ ထႅင်ႈၵေႃႉၼေႃႈ 0949143943။ ၶႅမ်ႉမူတ်းၶႃႈ ၼႆႉၵေႃႈ ၶႅမ်ႉၼႃႇ။ ထႅင်ႈၵေႃႉၼေႃႈ ဢၢႆႈတႆးဝႃႈၸိုဝ်ႈၼႆႉၼႃႇ ၸိုဝ်ႈဢၢႆႈတႆးဝႃႈၸိုဝ်ႈၼႆႉ 092511555975 ၼႃႇ။ ဢူဝ်ႈ ၶႅမ်ႉၼႃႇ ၸိူဝ်းၼႆႉၵေႃႈလႆႈ ပေႃးမီးႁႃႈၼမ်ၼႆႉ ပဵၼ်ၵူၼ်းမီးသတိပၺ်ႇၺႃႇၼႃႇ သတိပၺ်ႇၺႃႇ။ ၸၢႆးသၢႆႁၵ်ႉ 0932385650 ၼႃႇ။ ႁႃမႂ်ႇၶႃႈၼေႃႈ ႁႃမႂ်ႇ။ ပေႃး 50 မီးတင်းပၢႆၼႆလႄႈ မၼ်းၶႅမ်ႉၵႃႈ မၼ်းလီၼႃႇ။ ပိူၼ်ႈဝႃႈ မၼ်းမီးငိုၼ်းလႆႈၼၼ်ႉၼႃႇၼေႃႈ။ မၼ်းမၵ်ႉ မၼ်းမၵ်ႉမီးလႆႈၼႃႇ။ ႁႃတင်းပီတင်းပီၵေႃႈ မၼ်းမၵ်ႉမီးလႆႈ ပေႃးၵႂႃႇႁူဝ်ႈပႅတ်ႈၼၼ်ႉၼႃႇၼေႃႈ။ လႆႈမႃးၵေႃႈႁူဝ်ႈပႅတ်ႈ လႆႈမႃးၵေႃႈႁူဝ်ႈပႅတ်ႈၼႃႇ။ ႁႃမႂ်ႇၶႃႈ ႁႃမႂ်ႇ။ ပႆႇလီၶႃႈ။ 0618595339 ၼႃႇ။ ဢၼ်ၼႆႉၵေႃႈမီး 18 ၼႃႇ။ ပေႃးမီး 1881 တႄႉ ႁႃမႂ်ႇၶႃႈ လူဝ်ႇႁႃမႂ်ႇ။ မႂ်ႇသုင်ၶႃႈ 0991786961 ၼႆႉၶႅမ်ႉဢႃႈၼႃႇ။ 7887 ၼႆႉၵေႃႈ ၵႄႈဢဝ်ၵႂႃႇ။ 0640308543 ၼႃႇ။ ဢၼ်ၼႆႉတႄႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉမၼ်းၼႃႇ မၼ်းလီ။ လၢဝ်ထႆးယႂ်ႇၼေႃႈ 0628389849 ၼႃႇ။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ပေႃးႁႂ်ႈၶႅမ်ႉလိူဝ်ၼႆႉၵေႃႈ ႁႃမႂ်ႇ။ တူဝ်ၼႆႉၼႆႉ မၼ်း တူဝ်ငိုၼ်းမၼ်း တႄႉတႄႉၼၼ်ႉၼႃႇ တူဝ်ငိုၼ်းတႄႉတႄႉမၼ်းမီးၼေႃႈ။ ပေႃးႁဝ်းၸႂ်ႉမၢႆၸၢၵ်ႈလၢတ်ႈၼႆႉၼႃႇ ႁဝ်းလူဝ်ႇမီးမၢႆငိုၼ်းမၼ်းၼႃႇ မၢႆငိုၼ်း တူဝ်ငိုၼ်းၼႃႇ တူဝ်ငိုၼ်းၼႆႉၵေႃႈ မီးယူႇ 8289၊ 8789 ၼႃႇ၊ 3663 5665 4664 9669 9229 9339 9449 9559 9669 ႁႂ်ႈပဵၼ်တူဝ်ငိုၼ်းတႄႉတႄႉၼႆႉၼႃႇ ၼႃႇ တူဝ်ငိုၼ်းတႄႉတႄႉ 42456 ၼႆႉၵေႃႈ မီးငိုၼ်းၼႃႇ ၼႃႇ။ 42465 ၼႆႉၵေႃႈ မီးငိုၼ်းၼႃႇ။ 624426 ၵေႃႈ တင်းငိုၼ်းတင်း မေႃလၢတ်ႈမေႃၸႃၼႃႇ။ ႁႂ်ႈပႃးၸိူင်ႉၼၼ်ၼႃႇ။ ပွင်းပႃးႁေသွင်ၵူႈၼႆႉၵေႃႈ ပွင်ႇဝႃႈ ႁဝ်းတေမီးငိုၼ်း။ ပွင်းပႃးႁေၵူႈၵေႃႈ ႁဝ်းၵေႃႈမီးယူႇငိုၼ်းၼႆႉ ၼႆႉ။ ပေႃးမၼ်းပႃးႁေၵူႈ ပေႃးၼႆတႄႉ တူဝ်ငိုၼ်းၼႆႉ မီးႁေၵူႈ ပေႃးၼႆတႄႉ မၼ်းၵေႃႈ တႃႇတေလႆႈငိုၼ်းမႃးငၢႆႈငၢႆႈၼၼ်ႉၼႃႇ မၼ်းယၢပ်ႇဢႃႈ။ ႁႂ်ႈလႆႈမႃးငိုၼ်းငၢႆႈငၢႆႈၼႆႉ မၼ်းၸိူင်ႉႁိုဝ်ၼႆ မၢင်ၵေႃႉၵေႃႈ ႁဵတ်းသင်ႇတေႃႇၼႃႇ ၼၼ်ႉ ႁဵတ်းတေႃႇၵေႃႇမၢၼ်ၼႃႇ။ ၵႂၢမ်းတႆးပိူၼ်ႈဝႃႈ ႁဵတ်းသင်ႇတေႃႇ ႁဵတ်းသင်ၵေႃႈတေႃႇ ႁဵတ်းသင်ၵေႃႈငၢႆႈၼႃႇ။ ႁႃငိုၼ်းၵေႃႈလႆႈငၢႆႈၼႃႇ။ ပေႃးမီးတၢင်းၶၢႆၵေႃႈ ပေႃးၵႂႃႇလၢတ်ႈၶၢႆၼႆၵေႃႈ ပိူၼ်ႈမီးၵူၼ်းသိုဝ်ႉ ပေႃးသိုဝ်ႉႁမ်ႉ မိူဝ်ႈတႄႇတႄႉ ဢၢင်ႈသိုဝ်ႉဢိတ်းၵူၺ်း ႁမ်ႉသိုဝ်ႉၼမ်ၼမ်ၼႃႇ ၼႃႇ။ မၢႆၽူင်းၼႆႉ ပေႃးလီၼႆႉၼႃႇ မၼ်းတေလုတ်ႇဢဝ်ငိုၼ်းပိူၼ်ႈမႃးၼမ်ၼမ်ဢႃႈ။ မိူဝ်ႈတႄႇ ပိူၼ်ႈဢၢင်ႈမႃးသိုဝ်ႉႁဵင်ၵူၺ်း ပေႃးမႃးဢုပ်ႇလၢတ်ႈတေႃႇႁဝ်း ပိူၼ်ႈသိုဝ်ႉၵႂႃႇမိုၼ်ႇႁႂ်ႈၼႆၼႃႇ။ ပေႃးမၢႆၽူင်းလီၼႆႉ လႆႈငိုၼ်းၼမ် လႆႈငၢႆႈ လႆႈၼမ်ၼၼ်ႉၼႃႇၼေႃႈ။ ၸင်ႇဝႃႈ လုင်းသြႃႇ ၵႆႉၵႆႉဢွၵ်ႇမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လိူၵ်ႈတူဝ်မီးငိုၼ်းမႃးၸႂ်ႉၼႃႇ။ ပေႃးလိူၵ်ႈမၢႆၽူင်းၼႆႉ လိူၵ်ႈဢဝ်တူဝ်မီးငိုၼ်းမႃးၸႂ်ႉ။ တူဝ်မီးငိုၼ်းမၼ်းၼႃႇ မီးၼမ် မၼ်းၼမ်ဢႃႈၼႃႇ မီးၼမ်ၼႃႇ။ ႁဝ်းလူဝ်ႇမေႃလိူၵ်ႈဢဝ်တူဝ်မီးငိုၼ်းမၼ်းမႃးၸႂ်ႉၼႃႇ။ တူၺ်းထႅင်ႈၵေႃႉၼေႃႈ 063 501 7244 ၼႃႇ။ ဢၼ်ၼႆႉ မၼ်းလူႉဢႃႈၶႃႈ၊ ပေႃးလူႉဢႃႈၵေႃႈ ၵႂႃႇထႅင်ႈဢမ်ႇလႆႈဝႃႈ။ မၼ်းလူႉပႅတ်ႈယဝ်ႉဝႃႈ၊ မၼ်းမီးသုၼ်ၼႂ်းၵၢင်ၶႃႈလူး။ 0110 ဢၼ်ၼႆႉၵေႃႈလူႉ၊ 7227 ဢၼ်ၼႆႉၵေႃႈလူႉ။ မၼ်းမိူၼ်ၸိူင်ႉ ႁိူဝ်းၼၼ်ႉၼႃႇ၊ ႁိူဝ်းၼႆႉ ပေႃးႁူဝ်ၼႆႉၵေႃႈ ၵႂႃႇဢမ်ႇလႆႈၼႃႇ၊ ပေႃးမီးႁူးႁူဝ်ၵေႃႈ ၵႂႃႇဢမ်ႇလႆႈၼႃႇ။ ႁိူဝ်းဢၼ်ၵႂႃႇၼိူဝ်ၼမ်ႉၼၼ်ႉ ပေႃးမီးႁူးႁူဝ်ၼႆ ၵႂႃႇထႅင်ႈဢမ်ႇလႆႈဢႃႈ၊ မၼ်းၵေႃႈလူဝ်ႇၸူမ်လူင်းလွႆးလွႆးၵူၺ်းၼႃႇ။ ပေႃးၵူၼ်းၼင်ႈဝႆႉၼႂ်းႁိူဝ်းၵေႃႈ လူဝ်ႇၼႅတ်ႈႁႃတၢင်းဢွၵ်ႇၼႃႇ၊ တေလုၺ်းၵေႃႈလုၺ်း ပေႃးဢမ်ႇလုၺ်းၵေႃႈ ႁိူဝ်းတေၸူမ်ဢႃႈၼႃႇ။ ပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈမၢႆၸၢၵ်ႈလၢတ်ႈမီးႁူး ပေႃးမၢႆၸၢၵ်ႈလၢတ်ႈမီးသုၼ် ၼႂ်းၵၢင်ဝႃႈၼႆလႄႈ တင်းႁူဝ်တင်းႁၢင်တင်းၵၢင်တင်းပၢႆ ဢမ်ႇဝႃႈ သုၼ်ၼႆႉ လူဝ်ႇလႆႈမီးတူဝ်လဵဝ်ၵူၺ်း။ ပေႃးလိူဝ်တူဝ်တႄႉ မၼ်းဢမ်ႇလီဢႃႈ ၼႆၵမ်းလဵဝ်ၼႃႇ။ ပေႃးလိူဝ်တူဝ်တႄႉ မၼ်းဢမ်ႇလီဢႃႈၶႃႈ။ ၶတ်းၸႂ် ႁႂ်ႈမီးငိုၼ်း ႁင်းၽႂ်မၼ်းၼႃႇ။ မိူဝ်ႈၼႆႉ တႅမ်ႈဝႆႉ တွၼ်ႈတႃႇပၼ် ႁႂ်ႈမီးတၢင်းၶိုၼ်ႈယႂ်ႇၼၼ်ႉ ႁႃတၢင်းႁူႉၵူႈပၢႆးပၢႆး ႁႂ်ႈမီးၼမ်ႉၵတ်ႉ လႄႈ ႁႂ်ႈမီးတၢင်းယၢမ်ႈလီ ႁႂ်ႈၶၢတ်ႈဢၵႄး လႄႈ လၢႆးႁဵတ်းလၢႆးသၢင်ႈ လႄႈ ၸၢမ်းႁဵတ်းၸွမ်းတူၺ်း။ ၵူၼ်းမၢၵ်ႈမီးၼၼ်ႉ ၶဝ်ႁႃတၢင်းႁူႉတႃႇသေႇ ယဝ်ႉၵေႃႈ ၶဝ်မီးၵူၼ်းၸွႆႈၶဝ် လႄႈ ၶဝ်ၵေႃႈႁဵတ်းၸွမ်းငဝ်းလၢႆး ႁႃတၢင်းႁူႉလၢႆလၢႆတၢင်း ထွမ်ႇၵေႃႈထွမ်ႇ ထွမ်ႇၶၢဝ်ႇထွမ်ႇငၢဝ်းၵေႃႈထွမ်ႇ ဢၢၼ်ႇလိၵ်ႈၵေႃႈဢၢၼ်ႇ တၢင်းႁူႉၵေႃႈႁႃ ၶဝ်ႈႁႃၵူၼ်းၸႃႇတိ ဢၼ်ပိူၼ်ႈမီးလိူဝ်ႁဝ်း ၶဝ်ႈႁႃၵူၼ်းၸႃႇတိ ဢၼ်ပိူၼ်ႈမီးတၢင်းႁူႉၼမ်လိူဝ်ႁဝ်း ၸၢမ်းတူၺ်း ၸွမ်းတူၺ်း ၼႃႈၵၢၼ်ၸဝ်ႈၵဝ်ႇၼႆႉ ထတ်းသၢင်ၶိုၼ်း ၸွင်ႇမီးလွင်ႈၶိုၼ်ႈယႂ်ႇ။ ၼႃႈၵၢၼ်ၸဝ်ႈၵဝ်ႇ ဢၼ်ႁဵတ်းယူႇၼႆႉ ၸွင်ႇမီးတၢင်းၶိုၼ်ႈယႂ်ႇႁိုဝ်၊ ၼမ်ႉၵတ်ႉၸဝ်ႈၵဝ်ႇ ၸွင်ႇၼမ်မႃးႁိုဝ်၊ ယွမ်းၵႂႃႇႁႃႉ ၼမ်ၶိုၼ်ႈမႃးႁႃႉ ၸိူဝ်းၼႆႉ။ ဢၼ်ၼႆႉ မိူဝ်ႈၼႆႉတႅမ်ႈဝႆႉ ပႂ်ႉႁေႃးၼႄ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ထွမ်ႇလုင်းသြႃႇ ၵူႈဝၼ်းၵူႈဝၼ်း ဝႃႈမၢႆၽူင်းၼႆႉ ၸႂ်ႉယူဝ်းယူဝ်းၼႆႉပဵၼ်ႁိုဝ် ၸႂ်ႉဢၼ်လီပဵၼ်ႁိုဝ်ၼႆ ၶႂ်ႈႁႂ်ႈသူၸဝ်ႈမီးလွင်ႈထတ်းသၢင်တူဝ်ၸဝ်ႈၵဝ်ႇ ထတ်းသၢင်မၢႆၽူင်းၸဝ်ႈၵဝ်ႇ။ ပေႃးဝႃႈမၢႆၽူင်းၸဝ်ႈၵဝ်ႇလီ ပေႃးၼႆၼႆႉ ၶၢႆၶွင် ၶၢႆၶူဝ်း ၶၢႆၵုၼ်ႇ ၸိူဝ်းၼႆႉ ၶၢႆလီၼႃႇ လႆႈငိုၼ်းလီၼႃႇ။ ပေႃးမီးတၢင်းၶၢႆ ၶၢႆလီ။ ပေႃးလူဝ်ႇလၢတ်ႈလူဝ်ႇၸႃၼႆၵေႃႈ လၢတ်ႈသင်ၵေႃႈ ပိူၼ်ႈႁပ်ႉ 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 ဢုပ်ႇသင်ၵေႃႈ ပိူၼ်ႈၽွမ်ႉႁဝ်းၼႆၵႃႈ ၵႂၢမ်းတႆးတႄႉ ဢုပ်ႇသင်လၢတ်ႈသင်ၵေႃႈ ပိူၼ်ႈၽွမ်ႉႁဝ်းဢႃႈ ပေႃးမၢႆၽူင်းႁဝ်းလီၼႃႇ။ ပေႃးမၢႆၽူင်းႁဝ်းဢမ်ႇလီၼႆ ႁဝ်းၵႂႃႇလၢတ်ႈတေႃႇပိူၼ်ႈ ပိူၼ်ႈဢမ်ႇၽွမ်ႉႁဝ်းဢႃႈ ၼႃႇ။ မိူၼ်ၵူၼ်းၵဝ်းသၢဝ်ၼၼ်ႉၼႃႇ ၵူၼ်းၵဝ်းသၢဝ်ၼႆႉ ပေႃးမၢႆၽူင်းလီၼႆႉ လၢတ်ႈဢိတ်းၵူၺ်း သၢဝ်သမ်ႉပေႃးၸွႆးမႃးၵမ်းလဵဝ်။ ပေႃးသၢဝ်ၸွႆးဢဝ်ပဵၼ်ႁိုဝ် ၵမ်းၵမ်းလၢတ်ႈတေႃႇႁဝ်းလႄႈၵမ်းၼႆႉ ၵမ်းၵမ်းထၢမ်မဵဝ်း ထၢမ်မဵဝ်း လၢႆးလၢတ်ႈမၼ်း ၽၢင်ႁၢင်ႈမၼ်း ၼႃႇ ပိူင်ႈဝႆႉၵမ်းလဵဝ် ၼႃႇ။ ပေႃးမၢႆၽူင်းႁဝ်းလီ မိူၼ်ၵူၼ်းဢုပ်ႇသၢဝ်ၼႃႇ ႁဝ်းၵေႃႈမီးသတိႁႂ်ႈတူၺ်း ပိူင်ႈဝႆႉႁေ ပေႃးပိူင်ႈၵေႃႈ တေမႃးၽၢႆႇႁဝ်း ႁဝ်းၵေႃႈႁူႉ ဢမ်ႇတၼ်းလၢတ်ႈၵေႃႈ ၵႆႉလၢတ်ႈမႃး ဢမ်ႇတၼ်းယုမ်ႉၵေႃႈ ၵႆႉယုမ်ႉမႃး ၸႂ်မၼ်းပႃးမႃးၽၢႆႇႁဝ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းလီၼႆႉၵေႃႈ တႃႇတေႁႃငိုၼ်းၼႆႉၵေႃႈ ႁႂ်ႈလႆႈငိုၼ်း၊ တႃႇတေႁႃပိင်ႇၺႃႇၼႆႉၵေႃႈ ႁႂ်ႈလႆႈပိင်ႇၺႃႇ၊ တႃႇတေႁႃတၢင်းႁၵ်ႉၼႆႉၵေႃႈ ႁႂ်ႈလႆႈတၢင်းႁၵ်ႉ၊ လိူၵ်ႈၸႂ်ႉဢၼ်လီၵႃႈၼႃႇ။ တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်း ပေႃႈမႄႈပီႈၼွင်ႉၶဝ် တီႈၶႃႈႁၵ်ႉလႄႈၼပ်ႉထိုဝ်ၼႃႇ၊ ႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ၊ ၼပ်ႉယမ်ၶႃႈၼေႃႈ။ လိူၵ်ႈၸႂ်ႉဢၼ်လီၶႃႈၼေႃႈ၊ ပေႃးဢမ်ႇလီၵေႃႈပႅတ်ႈႁႂ်ႈ။ ၵေႃႉၼႆႉၵေႃႈ ၸိုဝ်ႈဝႃႈ သၢဝ်တႆးၼႆဝႃႈ မၼ်းလီၶႃႈ။ မၢႆၽူင်းၸဝ်ႈၼႆႉ မၼ်းလီ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉလႃးလႃး။ တူဝ်တီႈဢမ်ႇလီ တူဝ်လႂ်လႃႇၼႆ 76 ၼႃႇ၊ 76 ၼႆႉ မၼ်းလီၼႃႇ မၼ်းလီၶႃႈ။ မူၺ်ႉလူင်ၼႃႇၶႃႈ မူၺ်ႉလူင် 0657619249 ၼႃႇ။ မၼ်းမီး 76 76 67 ပိူၼ်ႈၵူဝ်ႁႂ်ႈပိူၼ်ႈၼေႃႈ ပိူၼ်ႈၵူဝ်ၼေႃႈ။ 76 67 ၼႆႉ ယႃႇပေၸႂ်ႉလႃးလႃး ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉလၢႆၼႃႇ။ 082173376668 ၼႃႇ။ ဢၼ်ၼႆႉတႄႉ မၼ်းလီၵူဝ်လၢႆတီႈ 81 2112 3773 7667 ၼႃႇ ပဵၼ်ဢၼ်လီၵူဝ်ၼမ်ၵႄႈၼႃႇ။ ဢဝ်ပႅတ်ႈႁႂ်ႈၼႃႇ ပေၸႂ်ႉၼႃႇ ယႃႇပေၸႂ်ႉၶႃႈ။ 0948974534 ၼႃႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢူဝ်ႈ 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 ၼႆႉ ၸိုဝ်ႈဝႃႈ ဢူဝ်ႈ ဢူဝ်ႈ ၼႆႉ ႁႃမႂ်ႇ ႁႃမႂ်ႇ ႁႂ်ႈမီးတူဝ်ငိုၼ်းမၼ်းၼမ်ၼမ် ႁႂ်ႈမီးမဵတ်ႉတႃႇၼႃႇ။ ဢၼ်ၼႆႉၼႆႉ မဵတ်ႉတႃႇၵေႃႈ ဢမ်ႇပႆႇမီး မဵတ်ႉတႃႇပႆႇမီး ငိုၼ်းပႆႇမီးၼႃႇ။ တေႃႇႁႃထႅင်ႈ ႁႃၶႅမ်ႉၶႅမ်ႉၵႂႃႇၼေႃႈ။ 0979911197 ၼႃႇ။ ပၢၼ်ပဵၼ်ၵူၼ်းၼႃႇ။ ၼႆႉတႄႉ ၸႂ်ႉၼႆၵေႃႈလႆႈဢႃႇၼႃႇ ၸႂ်ႉၼႆၵေႃႈလႆႈၶႃႈ။ ၵူၼ်းတီႈမီးတူဝ်ၼိုင်ႈၼႆႉ မၼ်းပွင်ႇဝႃႈ မီးသၢႆလႅင်းၼႃႇ။ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈပိူၼ်ႈႁူႉၸၵ်းငၢႆႈၼႃႇ ဢွင်ႇငၢႆႈၼႃႇ။ ပေႃးမီးတူဝ်ၼိုင်ႈၼႆႉ ပွင်ႇဝႃႈမီးသၢႆလႅင်း။ 0906472254 ၼႃႇ။ ဢၼ်ၼႆႉလႄႈ မၼ်းမီး 72 ၶႃႈ။ 7227 ၼႆႉ မၼ်းမီးငိုၼ်းၶႃႈၼႃႇ။ ဢဝ်ပႅတ်ႈ ဢဝ်ပႅတ်ႈ ယဝ်ႉၵေႃႈ ႁႃမႂ်ႇၶႃႈ။ 0622854233 ၼႃႇ။ ဢၼ်ၼႆႉလႄႈၵေႃႈ ၸႂ်ႉလႆႈဝႃႈၼႃႇ ၸႂ်ႉလႆႈ ၸႂ်ႉၼႆၵေႃႈလႆႈၶႃႈ။ 0979789526 ၼႃႇ။ ၸွင်ႇမီးငိုၼ်းၶႃႈႁိုဝ်ၼႃႇ ၸွင်ႇမီးငိုၼ်းၶႃႈႁိုဝ်။ မီးၶႃႈဢေႃႈ မီးၶႃႈဢေႃႈ။ ဢၼ်ၼႆႉတႄႉ မီးငိုၼ်းၼႃႇ 9789 ဢၼ်ၼႆႉၵေႃႈ ပဵၼ်သထေးၼႃႇ။ 95 ၵေႃႈလီ 52 ၵေႃႈလီ 26 ၵေႃႈလီ ၼႆႉတႄႉလီယဝ်ႉၶႃႈ။ ဢၼ်ၼႆႉတႄႉ လီတႄႉတႄႉၶႃႈ။ 098 9824 6254 ဢၼ်ၼႆႉ ၶႅမ်ႉၵႄႈ။ ပေႃးၽႂ်မီး 824 428 ၼႃႇ၊ 624 426 ပေႃးၽႂ်မီးၼႆႉ ပွင်ႇဝႃႈ မဵတ်ႉတႃႇဢၸုၼ်းၵေႃႈလီ၊ လၵ်းၵေႃႈလၵ်းလႅမ်၊ ငိုၼ်းၵေႃႈမီးၼမ်ၼႃႇ၊ မီးငိုၼ်းၼမ်။ ဢၼ်ၼႆႉ ၶႅမ်ႉတႄႉတႄႉၶႃႈ၊ ၶႅမ်ႉတႄႉတႄႉ၊ ၶႅမ်ႉတင်းသွင်ဢၼ်ၶႃႈ။ ဢၼ်ထီႉသွင်ၵေႃႈ 098 982 ၼႃႇ၊ မၼ်းမီး 824 6247 ၼႃႇ။ ဢၼ်ၼႆႉ ၶႅမ်ႉတႄႉတႄႉၼႃႇ၊ ၶႅမ်ႉတႄႉ ၶႅမ်ႉတႄႉ မီးတီႈၼႆႈၶႃႈ။ ဢၼ်ၼႆႉတႄႉ ၶႅမ်ႉၼႃႇၼႃႇ၊ မၼ်းမီးတီႈၼႆႈၶႃႈ၊ မၼ်းၶႅမ်ႉတႄႉတႄႉၶႃႈ။ 061 685 2943 ၸႂ်ႈလႄႈဝႃႈၼေႃႈ၊ ၸႂ်ႈလႄႈ။ ပေႃးမီးငိုၼ်းၵေႃႈ ႁႃထႅင်ႈ ဢၼ်ၶႅမ်ႉၶႅမ်ႉမၼ်းၼေႃႈ။ မႂ်ႇသုင်ၶႃႈ ပေႃႈသရႃႇ မႂ်ႇသုင်ၶႃႈ။ 097 992 9611 ၸၢႆးသၢႆႁၵ်ႉ။ မိူဝ်ႈၵႆႈတႄႉ မၢႆၽူင်းၶႅမ်ႉ ၵႄႈလူႇ ၸၢႆးသၢႆႁၵ်ႉၼႃႇ။ ၸိူဝ်းမိူဝ်ႈၵႆႈၵေႃႈ ၶႅမ်ႉ။ 061 953 4022 ဢၼ်ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉ။ 098 571 1327 ၼႃႇ။ ဢၼ်ၼႆႉ ဢမ်ႇလီၶႃႈ၊ 27 ၼႆႉ ဢဝ်ပႅတ်ႈႁႂ်ႈ။ 094 4428 9404 ဢၼ်ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ၊ ဢမ်ႇလီ ဢမ်ႇလီၶႃႈ။ 094 627 8314 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ။ 2772 ဢမ်ႇလီ၊ 1331 ၵေႃႈ ဢမ်ႇလီၼႃႇ၊ ဢမ်ႇလီၶႃႈ။ 093 248 5152 ၼႃႇ။ ဢၼ်ၼႆႉတႄႉ ၸႂ်ႉလႆႈၶႃႈၼႃႇ၊ 324 ၼႃႇ၊ 324။ ပေႃးပဵၼ် 328 တႄႉ မီးငိုၼ်းၼမ်ဢႃႇၼေႃႈ။ ၼႆႉ ပေႃးထူဝ်းထီႇ ၸွင်ႇတေပွၵ်ႈၶႃႈႁိုဝ်ဝႃႈ၊ ပေႃးထူဝ်းထီႇ ၸွင်ႇတေပွၵ်ႈၶႃႈႁိုဝ်။ ဢၼ်ၼႆႉပဵၼ်မၢႆၽူင်းထူဝ်းထီႇဢေႃႈၼႆႉ၊ ဢၼ်ၼႆႉမၢႆၽူင်းထူဝ်းထီႇတႄႉတႄႉၵမ်းလဵဝ်ၼႆႉ။ ဢၼ်ၼႆႉၼႆႉ ယုၵ်ႉၼိဝ်ႉမိုဝ်းပၼ်ၼႃႇ၊ ႁဵတ်းၼႆၵမ်းလဵဝ်၊ ယုၵ်ႉၼိဝ်ႉမိုဝ်းပၼ်ၸဝ်ႈဢႃႇ၊ ႁႃမႅၼ်ႈလၢႆးၼႆဝႃႈ။ ပေႃးပဵၼ်ၵူၼ်းပႆတၢင်းၵေႃႈထုၵ်ႇ ယၢင်ႇၵေႃႈ ပႆသဵၼ်ႈတၢင်းထုၵ်ႇၼႃႇ။ ပေႃးပဵၼ်ၵူၼ်းၵႂႃႇတၢင်းၵေႃႈ သဵၼ်ႈတၢင်းဢၼ်ၸဝ်ႈပႆၵႂႃႇၼၼ်ႉ မႅၼ်ႈၼႃႇ ၼႆၶႃႈ။ မႅၼ်ႈၼႃႇ သဵၼ်ႈတၢင်းဢၼ်ၸဝ်ႈပႆၵႂႃႇၼၼ်ႉ ပႆၵႂႃႇတိၵ်းတိၵ်းဢႃႇ။ တေၵႂႃႇဢဝ်မၢၵ်ႇလၢင်းၶႃႈ တေၵႂႃႇဢဝ်မၢၵ်ႇမူင်ႈ ႁူႉၸဝ်ႈလႃႇၼႃႇ။ ၵႂႃႇဢဝ်ႁင်းၵူၺ်းဢႃႇ မႅၼ်ႈသဵၼ်ႈတၢင်းဢႃႇ ၵႂႃႇတိၵ်းတိၵ်းဢႃႇၼႃႇ။ မၼ်းတိုၼ်းလႆႈ ၵႂႃႇဢမ်ႇလႆႈဢမ်ႇၸူး ၼႃႇ။ ပေႃးဢမ်ႇပႆႇလႆႈမၢၵ်ႇမူင်ႈ ဢမ်ႇပႆႇမႃး၊ ဢမ်ႇပႆႇလႆႈမၢၵ်ႇလၢင်း ဢမ်ႇပႆႇမႃးၼႃႇ။ ၵႂႃႇတိၵ်းတိၵ်းဢႃႇ မႅၼ်ႈတၢင်း ယႃႇပေႁူၼ်လင်။ သိုပ်ႇသဵၼ်ႈတၢင်းပႆၵႂႃႇတိၵ်းတိၵ်း မၼ်းတိုၼ်းလႆႈမၢၵ်ႇလၢင်းမႃး မၢၵ်ႇမူင်ႈမႃး။ ၶႅမ်ႉၼႃႇဝႃႈ ၶႅမ်ႉတႄႉတႄႉဝႃႈ။ မႅၼ်ႈမဵဝ်းငေႃႈၶႃႈၼေႃႈ။ 099 259 971 ၼႆႉၵေႃႈၶႅမ်ႉဢႃႉၼေႃႈ။ 099 520 45422 ၼႃႇ။ ဢၼ်ၼႆႉဢဝ်ပႅတ်ႈႁေ မၼ်းမီးသုၼ်။ ပေႃးမီးသုၼ်ၼႆ ယႃႇပေၸႂ်ႉ။ ပေႃးဝႃႈမၢႆၽူင်းလီ မၢႆၸၢၵ်ႈလၢတ်ႈလီၼႃႇ သုၼ်လူဝ်ႇမီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆ မၼ်းပွင်ႇဝႃႈဢမ်ႇလီၼႆၵမ်းလဵဝ်ဢႃႉ။ မၼ်းမိူၼ်ၼင်ႇ ထွင်းႁူဝ်ႈ ထူင်ႁူဝ်ႈ ပုင်းႁူဝ်ႈၼႃႇ မိူၼ်ႁိူဝ်းႁူဝ်ႈ။ ပေႃးမီးႁူးႁူဝ်ၼႆ မၼ်းဢမ်ႇလီႁေမဵဝ်းဢႃႉ။ ပေႃးႁိူၼ်းႁူဝ် ပိူၼ်ႈဝႃႈ ၽူၼ်ႁူဝ်ၼႆ ဢမ်ႇၸႂ်ႈ။ ပေႃးပုင်းႁူဝ်ၵေႃႈ တၵ်းၼမ်ႉၵေႃႈဢမ်ႇလႆႈဢႃႉၼႃႇ။ ပေႃးထွင်းႁူဝ်ၵေႃႈ ပွင်ႇလူင်းၵႂႃႇတႂ်ႈ။ ပေႃးထူင်ႁူဝ်ၵေႃႈ သႂ်ႇႁင်းၵေႃႈ လွတ်ႈလူင်းၵႂႃႇ။ ၼႃႇ သုတ်းတီႈၼႂ်းၵၢင်မီးသုၼ် ဢမ်ႇလီ ၼႃႇ ႁႃမႂ်ႇ။ ၵူၼ်းႁဝ်းၼႆႉ လူဝ်ႇၶတ်းၸႂ် တႃႇတေပဵၼ်ၵူၼ်းမီးငိုၼ်း ၵေႃႈလူဝ်ႇၶတ်းၸႂ်ႁင်းၵူၺ်း၊ တႃႇတေမီးတၢင်းႁူႉ ၵေႃႈလူဝ်ႇၶတ်းၸႂ်ႁင်းၵူၺ်း၊ တႃႇတေလႆႈမႃး ဢၼ်ႁဝ်းၶႂ်ႈလႆႈၼၼ်ႉ လူဝ်ႇလႆႈၶတ်းၸႂ်ႁင်းၵူၺ်း။ ၶႂ်ႈလႆႈသင်ၵေႃႈ ပေႃးပဵၼ်ၵူၼ်းၸၢႆး ၶႂ်ႈလႆႈမေးၵေႃႈ တွင်ႈႁႃႁင်းၵူၺ်း ၼႃႇ၊ ပေႃးဢမ်ႇႁႃႁင်းၵူၺ်း ဢမ်ႇလႆႈလူး။ သူၶႂ်ႈလႆႈမၢႆၽူင်းလီၵေႃႈ သူလူဝ်ႇၶတ်းၸႂ်ႁႃႁင်းၵူၺ်း။ မီးၵူၼ်းလၢတ်ႈၼႄပၼ်ၼႃႇ သူၵေႃႈထွမ်ႇ၊ ပေႃးထွမ်ႇယဝ်ႉၼႆၵေႃႈ ႁဵတ်းၸွမ်းၼၼ်ႉၼႃႇ။ ၸႃႉ ၵူၼ်းႁဝ်းၼႆႉ လၵ်းလႅမ်ၵူႈၵေႃႉ မီးၼမ်ႉၵတ်ႉၵူႈၵေႃႉ ပဵၼ်ၵူၼ်းမီးလႆႈၵူႈၵေႃႉၼႃႇ၊ ပဵၼ်ၵူၼ်းမီးငိုၼ်းလႆႈၵူႈၵေႃႉ၊ ပဵၼ်ၵူၼ်းသထေးလႆႈၵူႈၵေႃႉ။ မိူဝ်ႈၼႆႉ ဢမ်ႇပႆႇပဵၼ်ၵေႃႈ ၶတ်းၸႂ် ထတ်းသၢင်တူဝ်ၵဝ်ႇႁင်းၵူၺ်း၊ ယုပ်ႈယွမ်းတီႈလႂ် လူဝ်ႇမႄးဢၼ်လႂ် လၢႆးႁဵတ်းမၼ်း ပႆႇမႅၼ်ႈႁႃႉ၊ လၢႆးႁဵတ်းမၼ်း ပႆႇမႅၼ်ႈတီႈမၼ်းႁႃႉ၊ ပႆႇမႅၼ်ႈၸွမ်းၼင်ႇတၢင်းလူဝ်ႇပိူၼ်ႈႁႃႉ၊ ဢၼ်ႁဵတ်းယူႇၼႆႉ မၼ်းမႅၼ်ႈတၢင်းလူဝ်ႇပိူၼ်ႈယူႇ တွင်းမႅၼ်ႈ။ ပေႃးထတ်းသၢင်ႁင်းၵူၺ်းၼႆ ႁၼ်ၶိုၼ်းၼႃႇ၊ ၼင်ႈႁႂ်ႈဝူၼ်ႉတူၺ်းႁင်းၵူၺ်း၊ ၼင်ႈဝူၼ်ႉတူၺ်းႁင်းၵူၺ်း၊ ၼင်ႈၸဵၼ်းၸႃးႁင်းၵူၺ်း။ ပိူၼ်ႈဝႃႈ ထတ်းသၢင်တူဝ်ၵဝ်ႇၼႃႇ၊ မၼ်းတေမီး မၼ်းတိုၼ်းမီးတႄႉ၊ မၼ်းတိုၼ်းလီ မၼ်းတိုၼ်းလီတႄႉ၊ မီးယဝ်ႉမီးထႅင်ႈ၊ လၵ်းယဝ်ႉလၵ်းထႅင်ႈ၊ လီယဝ်ႉလီထႅင်ႈၼႃႇ၊ ၵျႃႉယဝ်ႉၵျႃႉထႅင်ႈ၊ ႁူႉယဝ်ႉႁူႉထႅင်ႈ။ ၶတ်းၸႂ်ၼႃႇ ၶတ်းၸႂ်။ ၵူၼ်းႁဝ်းၼႆႉ ယူႇတီႈၶတ်းၸႂ်၊ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ၼႃႇ။ ဝူၼ်ႉတူၺ်း ပီၼႆႉပႆႇပဵၼ် ပီတေမႃးတေပဵၼ်၊ မိူဝ်ႈၼႆႉပႆႇၶႅမ်ႉ မိူဝ်ႈၽုၵ်ႈတေၶႅမ်ႉ။ ဢၼ်တီႈပူၼ်ႉမႃးၼၼ်ႉ ယႃႇပေဝူၼ်ႉၼႃႇ၊ မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ဢၼ်မိူဝ်ႈလဵဝ်ၼႆႉ လူဝ်ႇမေႃယူႇမေႃၵိၼ် မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃဝူၼ်ႉမေႃၸဵၼ်းၸႃး မေႃထတ်းသၢင်တူဝ်ၵဝ်ႇ မိူဝ်ႈလဵဝ်ၼႆႉ။ ဢၼ်တီႈမိူဝ်းၼႃႈမႃး မိူဝ်ႈၽုၵ်ႈမိူဝ်ႈႁိုဝ်း လိူၼ်ၼႃႈပီၼႃႈၼၼ်ႉ ယႃႇပေဝူၼ်ႉ ယႃႇပေဝူၼ်ႉ၊ ပေႃးဝႃႈမၼ်းမႃး ဢမ်ႇပႆႇထိုင် လွင်ႈတၢင်းဢၼ်တေမႃးၼၼ်ႉ ပႆႇထိုင်။ ပေႃးဢၼ်မႃးပႆႇထိုင်ၼၼ်ႉ ယႃႇပေဝူၼ်ႉ၊ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈတေပဵၼ်သင် ၽႂ်ၵေႃႈဢမ်ႇႁူႉ၊ လိူၼ်တေမႃးတေပဵၼ်သင် ၽႂ်ၵေႃႈဢမ်ႇႁူႉ၊ ပီတေမႃးတေပဵၼ်သင် ၽႂ်ၵေႃႈဢမ်ႇႁူႉ။ ပေႃးႁဝ်းဝူၼ်ႉဝႆႉ ႁဝ်းၵေႃႈပဵၼ်တၢင်းတုၵ်ႉၶ။ ယႃႇပေဝူၼ်ႉတၢင်းၼႃႈၼၼ်ႉ။ ဢၼ်တီႈပူၼ်ႉတၢင်းလင်ၵေႃႈ ယႃႇပေၸႂ်ထိုင်ၶိုၼ်းၼႃႇ၊ မၼ်းယဝ်ႉၵႂႃႇယဝ်ႉ မၼ်းပူၼ်ႉၵႂႃႇယဝ်ႉ။ လူဝ်ႇလႆႈႁဵတ်းမိူဝ်ႈလဵဝ်ၼႆႉ ႁႂ်ႈလီတီႈၼိုင်ႈၼႃႇ၊ ႁဵတ်းႁႂ်ႈလီတီႈၼိုင်ႈဢႃႉ မိူဝ်ႈလဵဝ်ၼႆႉ။ ထတ်းသၢင် ၸဵၼ်းၸႃးလီလီ၊ မေႃယူႇမေႃၵိၼ် မေႃလၢတ်ႈ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃပူၵ်းပွင်ၽဝၸဝ်ႈၵဝ်ႇ၊ မေႃထတ်းသၢင်တူဝ်ၸဝ်ႈၵဝ်ႇၼႃႇ၊ မေႃထတ်းသၢင်တူဝ်ၸဝ်ႈၵဝ်ႇ။ ယႃႇပေၶွႆပိူၼ်ႈ၊ ယႃႇပေၼႄးပိူၼ်ႈၼႃႇ။ ၶတ်းၸႂ်ႁင်းၵူၺ်း၊ ၶႂ်ႈလႆႈမၢႆၽူင်းလီလီ၊ ၶႂ်ႈလႆႈမၢႆၸၢၵ်ႈလၢတ်ႈလီလီ၊ ႁႃႁႂ်ႈလႆႈ။ မိူဝ်ႈၼႆႉႁႃဢမ်ႇလႆႈ မိူဝ်ႈၽုၵ်ႈႁႃထႅင်ႈ၊ မိူဝ်ႈၽုၵ်ႈဢမ်ႇလႆႈ မိူဝ်ႈႁိုဝ်းႁႃထႅင်ႈ။ မၼ်းတိုၼ်းလႆႈဢၼ်လီမၼ်း။ ပေႃးၵႃႈၵေႃႈ ၵဵပ်းငိုၼ်းဝႆႉ ၸူႉငိုၼ်းဝႆႉ ႁွမ်ငိုၼ်းဝႆႉ။ ပေႃးၵႂႃႇထၢမ်တူၺ်း ၵႃႈႁိုဝ်ၼႆ ပေႃးၵႃႈ ၸူႉဝႆႉ ႁႂ်ႈလႆႈသိုဝ်ႉဢၼ်ၶႅမ်ႉမႃးၸႂ်ႉ။ ပေႃးလီၵေႃႈ မၼ်းၵႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ဝႃႈၸိူင်ႉၼၼ်ၼႃႇ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ။ ပေႃးလီ မၼ်းၵေႃႈဢမ်ႇပေႃးၼႃႇ၊ ၵႃႈၶၼ်မၼ်းယႂ်ႇ။ မိူၼ်ႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ၊ ႁဝ်းၵႂႃႇသိုဝ်ႉၵႃးၼႆႉ ၵႃႈၶၼ်မၼ်းမီးပဵၼ်လၢႆသႅၼ်းၼႃႇ။ ဢၼ်ၼႆႉ 1000 ဢၼ်ၼႆႉ 10000 ဢၼ်ၼႆႉ 20000 30000 ဢၼ်ၼႆႉ 100000 ဢၼ်ၼႆႉ 300000 ဢၼ်ၼၼ်ႉ 500000 ဢၼ်ၼၼ်ႉ 10000000 30000000 ဝႃႈၵႂႃႇၸိူင်ႉ။ ၵႃးၼၼ်ႉ ၵႃးမိူၼ်ၵၼ် ႁဵတ်းသင်ၵႃႈမၼ်းပဵင်းၵၼ် ၵွပ်ႈပိူဝ်ႈႁႅင်းမၼ်းပဵင်းၵၼ်။ မၢႆၽူင်း မၢႆၸၢၵ်ႈလၢတ်ႈ ဢၼ်ႁဝ်းၸႂ်ႉၼႆႉၵေႃႈ မိူၼ်ၼၼ်ၼႃႇ။ မၢႆၽူင်းၼႆႉ ႁဵတ်းသင်လႄႈ ၵႃႈမၼ်းပဵင်းၵၼ်လႃႇ ၵွပ်ႈပိူဝ်ႈဝႃႈ ႁႅင်းမၼ်းမိူၼ်ၵၼ်။ သပိၼ်း တင်းလူတ်ႉၶိူင်ႈၵေႃႈ မၼ်းၸႂ်ႈမဵဝ်းလဵဝ်ၵၼ်။ လူတ်ႉဢွၼ်ႇ တင်းလူတ်ႉလူင်ၼႃႇ ၵႃးဢွၼ်ႇ ၵႃးၵိပ်ႉ တင်းၵႃးလူင် မၼ်းၵေႃႈ ႁႅင်းမၼ်းတၢၼ်ႇၵၼ်။ ၵွပ်ႈပိူဝ်ႈၼၼ်လႄႈ ၵႃႈမၼ်းၵေႃႈ ၵႃးလူင်ၵေႃႈ ၵႃႈယႂ်ႇ ၵႃးလဵၵ်ႉၵေႃႈ ၵႃႈလဵၵ်ႉ။ မၢႆၽူင်းၵေႃႈ ႁႅင်းမၼ်းမိူၼ်ၼင်ႇႁဝ်းႁေႃႈၵႃးၼၼ်ႉၼႃႇ။ ပေႃးၵႃးဢွၼ်ႇၵေႃႈ ၶီႇလႆႈသီႇၵေႃႉ၊ ပေႃးၵႃးလူင်ၼႆႉ ၶီႇလႆႈပဵၼ် 50 ၵေႃႉ။ ပေႃးတၢင်ႇၶူဝ်းၵေႃႈ မိူၼ်ၵၼ်ၼႃႇ၊ ပေႃးၵႃးဢွၼ်ႇၼႆႉ တၢင်ႇလႆႈဢိတ်းၼိုင်ႈ၊ ပေႃးၵႃးလူင်ၼႆႉ တၢင်ႇယႂ်ႇ တၢင်ႇယႂ်ႇ တၢင်ႇၼမ်ၼႃႇ၊ တၢင်ႇလႆႈတုမ်လူင်ၵေႃႈလႆႈၼႃႇ။ ႁႅင်းမၼ်းပဵင်းၵၼ်။ ႁဝ်းတေၸႂ်ႉမၢႆၽူင်းၵေႃႈ ႁဝ်းလူဝ်ႇၼင်ႈႁႂ်ႈဝူၼ်ႉတူၺ်းဝႃႈ ၵၢၼ်ငၢၼ်းၸဝ်ႈၵဝ်ႇ လၢႆးလႆႈၸဝ်ႈၵဝ်ႇ ႁဝ်းၶႂ်ႈလႆႈမွၵ်ႈၵႃႈႁိုဝ်၊ ၶႂ်ႈလႆႈငိုၼ်းၼမ်ႁႃႉ ၶႂ်ႈလႆႈငိုၼ်းၵႄႇ၊ ႁဝ်းၶႂ်ႈလႆႈၵမ်းဢိတ်းၵမ်းဢိတ်း ႁႂ်ႈလႆႈတႃႇသေႇႁႃႉ၊ ႁဝ်းၶႂ်ႈလႆႈၼမ်ၼမ်ႁႃႉ ၼႆ ႁဝ်းလူဝ်ႇႁႃဢဝ်ႁင်းၵူၺ်းၵူၺ်းၼႃႇ။ တူဝ်ၸဝ်ႈၵဝ်ႇၼႆႉ မီးတႄႉၸႂ်ၸဝ်ႈၵဝ်ႇ ၶိုၼ်းမေးမၼ်းႁႂ်ႈလီ။ မေးတူဝ်မေးၸႂ်ၼႆႉ မေးဢဝ်ႁင်းၵူၺ်း ၵူၼ်းႁဝ်းၼႆႉၼႃႇ ပေႃးၶႂ်ႈႁႂ်ႈၶႅမ်ႉ ၸႂ်ႁဝ်းလူင် ႁဝ်းယႃႇပေၵႂႃႇထၢမ်ပိူၼ်ႈ။ ပေႃးႁဝ်းၵႂႃႇထၢမ်ပိူၼ်ႈၼႆ ပဵၼ်ၸႂ်ပိူၼ်ႈႁႄၼႃႇ။ ႁဝ်းလူဝ်ႇထၢမ်တူဝ်ႁဝ်း ထၢမ်ၸႂ်ႁဝ်း ထၢမ်တူဝ်ႁဝ်းၵေႃႉလဵဝ်ႁဝ်းႁႄ တတ်းသိၼ်ၸႂ်ၵေႃႉလဵဝ် ႁဵတ်းႁင်းၵူၺ်းၼၼ်ႉ ပဵၼ်ၸႂ်ႁဝ်း။ ပေႃးႁဝ်းၵႂႃႇထၢမ်ပိူၼ်ႈ ပေႃးပိူၼ်ႈဝႃႈလူဝ်ႇႁဵတ်းၼၼ်ၼႆ ပေႃးႁဝ်းႁဵတ်းၸွမ်းပိူၼ်ႈၼႆ ပဵၼ်ၸႂ်ပိူၼ်ႈ ဢဝ်ၸႂ်ပိူၼ်ႈထူၺ်ႈၼႃႇ ဢဝ်ၸႂ်ပိူၼ်ႈထူၺ်ႈ။ ႁဝ်းလူဝ်ႇထူၺ်ႈၸႂ်ႁင်းၵူၺ်းႁဝ်း ႁဝ်းလူဝ်ႇတတ်းသိၼ်ၸႂ်ႁင်းၵူၺ်းႁဝ်း တႅပ်းတတ်းႁင်းၵူၺ်းႁဝ်း ၸႂ်ႁဝ်းလူင်။ ႁဝ်းၶႂ်ႈပဵၼ်သင် ႁဝ်းၶႂ်ႈႁဵတ်းသင် ႁဝ်းလူဝ်ႇၸိူင်ႉႁိုဝ် ႁဝ်းဝူၼ်ႉႁင်းၵူၺ်းႁဝ်း။ ပေႃးဝူၼ်ႉလႆႈယဝ်ႉ ႁဵတ်းႁင်းၵူၺ်း တတ်းသိၼ်ၸႂ်ႁင်းၵူၺ်း တႅပ်းတတ်းႁင်းၵူၺ်း ၼၼ်ႉၼႃႇ ၶႅမ်ႉလိူဝ်ပိူၼ်ႈ။ ႁဝ်းၶႂ်ႈမီးမၢႆၽူင်းလီလီၼႃႇ လီၽၢႆႇလႂ်ၼႃႇ ၽၢႆႇတၢင်းႁၵ်ႉၼႄႇ ၽၢႆႇမီးပိင်ႇၺႃႇၼႄႇ ၽၢႆႇမီးငိုၼ်းၼႄႇ ၽၢႆႇယူႇလီၼႄႇ ႁဝ်းဝူၼ်ႉႁင်းၵူၺ်း ႁဝ်းလူဝ်ႇသင် ဢၼ်ႁဝ်းလူဝ်ႇၼၼ်ႉၼႃႇ ႁဝ်းလူဝ်ႇသင်မိူဝ်ႈလဵဝ်ၼႆႉ။ ပေႃးဝႃႈယူႇဢမ်ႇလီၼႆၵေႃႈ ႁဝ်းလူဝ်ႇႁႂ်ႈယူႇလီၵိၼ်ဝၢၼ်ၼႆၵေႃႈ ႁဝ်းၵႂႃႇသိုဝ်ႉမၢႆၽူင်း 959 မႃးၸႂ်ႉၼႃႇ ယူႇလီၵိၼ်ဝၢၼ်ၼႃႇ 959 ၼႆႉၼႃႇ။ ပေႃးႁဝ်းၶႂ်ႈမီးပိင်ႇၺႃႇ ႁဝ်းၵေႃႈ သိုဝ်ႉမၢႆၽူင်း 145 154 415 514 မႃးၸႂ်ႉၼႃႇ။ ႁဝ်းၵေႃႈပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆၼႃႇ။ ပေႃးႁဝ်းၶႂ်ႈမီးငိုၼ်း ႁဝ်းၵေႃႈသိုဝ်ႉတူဝ်မီးငိုၼ်းမႃးၸႂ်ႉ။ မၼ်းၵေႃႈဝူၼ်ႉတူၺ်းႁႂ်ႈမႅၼ်ႈတၢင်းလူဝ်ႇႁဝ်းၼႃႇ။ ပေႃးႁဝ်းၶႂ်ႈမီးႁႅင်း မိူၼ်ၵူၼ်းပိတ်ႉပူဝ်ႇလုင်း မိူၼ်ၵူၼ်းလဵၼ်ႈႁႅင်း ၼၼ်ႉႁမ်ႉ လူဝ်ႇတူဝ်ႁႅင်းမၼ်းၼႃႇ။ တူဝ်ႁႅင်းမၼ်းပဵၼ်ၸိူင်ႉႁိုဝ် 533 335 633 336 363 353 သၢမ်လူဝ်ႇလႆႈမီးၼမ်ၼႃႇ။ ၵူၺ်းၵႃႈ သၢမ်ၼၼ်ႉ တေလႆႈယူႇၵပ်းႁူၵ်း၊ သၢမ်ၼၼ်ႉ တေလႆႈယူႇၵပ်းႁႃႈ၊ ပဵၼ်ႁႅင်းၼႃႇ၊ ႁႅင်းၵႅၼ်ႇၶႅင်ၼၼ်ႉၼႃႇ၊ ႁႅင်းယႂ်ႇ ယုၵ်ႉၼၵ်းၵေႃႈလႆႈၼႃႇ၊ ႁဵတ်းၵၢၼ်ၼၵ်းၵေႃႈလႆႈၼႃႇ၊ ၼၼ်ႉၼႃႇ ႁႅင်း ပိတ်ႉပူဝ်ႇလုင်းၼႃႇ၊ ပိတ်ႉမၢၵ်ႇၼင်မူၼ်းၸိူဝ်းၼၼ်ႉ ပိူၼ်ႈႁွင်ႉႁႅင်းတူဝ် ႁႅင်းတူဝ်ၼေႃႈ။ ဢၶိင်ႇၶၢဝ်းယၢမ်းၵေႃႈ လႆႈထႅင်ႈဢႃႈၼႃႇ။ ဢၶိင်ႇၶၢဝ်းယၢမ်းၵေႃႈ လႆႈထႅင်ႈဢႃႈ။ ၼိုင်ႈဝၼ်းၵေႃႈ ဢုပ်ႇၵၼ်ၼိုင်ႈဢိတ်း ၼိုင်ႈဢိတ်း၊ ဢုပ်ႇၵၼ်ဝၼ်းဢိတ်း ဝၼ်းဢိတ်းၼႃႇ။ ထွမ်ႇၸွမ်းၵၼ် ႁဵတ်းၵေႃႉၵၼ်။ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ပိူၼ်ႈဢုပ်ႇႁဵတ်းၼႆ ဢုပ်ႇၼမ်ၼမ်။ ၵူၼ်းႁဝ်းၼႆႉ ဢုပ်ႇၼမ်ၼမ်။ လႆႈတၢင်းႁူႉ ၼႃႇ လႆႈတၢင်းႁူႉ။ ဢဝ်တၢင်းႁူႉၼႆႉ မၼ်းမီးလၢႆတၢင်း၊ ထွမ်ႇဢဝ်ၵေႃႈလႆႈ၊ ဢၢၼ်ႇၼႂ်းလိၵ်ႈၵေႃႈလႆႈ ၼႃႇ၊ သွၼ်ဢဝ်ၵေႃႈလႆႈ၊ ၵႂႃႇထၢမ်ၵူၼ်းမီးတၢင်းႁူႉၵေႃႈလႆႈ ၼႃႇ၊ မီးလၢႆလၢႆတၢင်း။ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် မိူၼ်မိူင်းထႆးၼႆႉ ပိူၼ်ႈတၢင်းႁူႉၼႆႉၼမ်ဢႃႇ၊ မီးၵူႈပၢႆးဢႃႇ၊ မီးၵူႈပၢႆးပၢႆး ၼႃႇ။ ႁဝ်းလူဝ်ႇမေႃသွၵ်ႈႁႃ ဢၼ်ႁဝ်းလူဝ်ႇၼၼ်ႉၵေႃႈ ႁဝ်းလူဝ်ႇၽၢႆႇလႂ်ၼႆၵေႃႈ ႁဝ်းၵႂႃႇႁႃၽၢႆႇၼၼ်ႉ။ တၢင်းႁူႉၵေႃႈ မီးၽၢႆႇၵေႃႈ ၼႃႇ၊ ႁႂ်ႈမႅၼ်ႈတၢင်းလူဝ်ႇႁဝ်း ႁဝ်းလူဝ်ႇႁႃ ဢၼ်တီႈႁဝ်းၶႂ်ႈႁူႉ။ ၼႂ်းမိူင်းတႆးႁဝ်းၼႆႉ တၢင်းႁူႉၼႆႉ လူဝ်ႇထႅင်ႈၼမ်ၼႃႇ ၼႃႇ၊ လူဝ်ႇလႆႈပူၵ်းပွင်တၢင်းႁူႉပၼ် ပေႃႈၽႃႉမႄႈမိူင်း ပေႃႈမႄႈၵူၼ်းမိူင်း ၵူၼ်းဝၢၼ်ႈၵူၼ်းၼႃး လၢႆးၽုၵ်ႇသွမ်ႈ ႁႂ်ႈၽုၵ်ႇ ပီၼိုင်ႈလႆႈသွင်ပွၵ်ႈ ႁႂ်ႈလႆႈၶဝ်ႈၼမ်ၼမ်ၼႃႇ၊ ၶဝ်ႈၼႆႉၵိၼ်ၵူႈဝၼ်းၼႃႇ။ ပၢႆးၽုၵ်ႇသွမ်ႈ ၽုၵ်ႇသွမ်ႈႁၢင်ႈႁႂ်ႈလႆႈၶၢႆၼႃႇ၊ မိူၼ်ၼင်ႇၵႃႇၽီႇၼႆႉၼႃႇ၊ ပိူၼ်ႈၽုၵ်ႇၵႃႇၽီႇၼႆႉ လႆႈၶၢႆလီၼႃႇ ၼေႃႈ။ ၵူႈမဵဝ်း ၵူႈမဵဝ်း ၵူႈပၢႆးပၢႆးၼႆႉ မၼ်းလူဝ်ႇထႅင်ႈၼမ်ၼႃႇ၊ လူဝ်ႇထႅင်ႈၼမ်ၼႃႇ ၼႃႇ။ တႃႇတေမၼ်ႈၵိုမ်း တႃႇတေမၼ်ႈၵိုမ်း ၼႃႇ၊ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ ႁႂ်ႈမၼ်ႈၵိုမ်း။ ဢီႈသင်မၼ်ႈၵိုမ်း၊ ဢဵၼ်ႁႅင်းမၼ်ႈၵိုမ်း၊ ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇ ႁႅင်းငိုၼ်း ႁႅင်းသႅၼ် ၵူႈပၢႆးပၢႆးၼႃႇ၊ ႁႅင်းလွင်ႈလၢတ်ႈလွင်ႈၸႃ လွင်ႈဢုပ်ႇ လွင်ႈႁေႃး လွင်ႈသူၼ်းတုမ် ႁႃပိင်ႇၺႃႇ ႁႃငိုၼ်း တႃႇပဵၼ်ၵူၼ်းမၢၵ်ႈၵူၼ်းမီး ၸိူင်ႉၼႆ။ လူဝ်ႇႁႃၵူႈမဵဝ်းၵူႈမဵဝ်း လူဝ်ႇႁႃၵူႈပၢႆးၵူႈပၢႆး ၸွႆႈၵၼ်ၼႃႇ။ ၵူၼ်းတီႈႁူႉၵေႃႈ လူဝ်ႇဢဝ်မႃးလၢတ်ႈပၼ်ပိူၼ်ႈၼႃႇ။ ပေႃးႁဝ်းႁူႉၵေႃႉလဵဝ်တႄႉ ၵူၼ်းၼႄႇၵျႃႉၵေႃႉလဵဝ်ၵူၺ်း မၼ်းပဵၼ်လၢႆးၼႃႇ။ ၵူၼ်းၼႆႉ ပေႃးၶႂ်ႈၵျႃႉၵူႈပၢႆးပၢႆးၼႆႉ လူဝ်ႇၽွမ်ႉၵၼ်ႁႃၵူႈႁူးၵူႈတၢင်းၼႃႇ၊ ႁႃၵူႈႁူးၵူႈတၢင်း ႁႃၵူႈမဵဝ်း ႁေၵေႃႈမႃးၸူးၵၼ်။ ၵူၼ်းဝၢၼ်ႈၼႆႉ မီးပဵၼ်ပၢၵ်ႇ၊ ႁဝ်းလူဝ်ႇၵႂႃႇပၢၵ်ႇတၢင်းဢႃႈ။ သဵၼ်ႈတၢင်းၼႆႉ ၵမ်ႈၽွင်ႈႁႃလၢႆးၽုၵ်ႇသွမ်ႈထူဝ်ႇလိၼ်၊ ၵမ်ႈၽွင်ႈႁႃလၢႆးၽုၵ်ႇသွမ်ႈထူဝ်ႇၼဝ်ႈ၊ ၵမ်ႈၽွင်ႈႁႃလၢႆးၽုၵ်ႇသွမ်ႈမၢၵ်ႇၵဵင်၊ ၵမ်ႈၽွင်ႈႁႃလၢႆးၽုၵ်ႇႁဵတ်းၼႃး၊ ၵမ်ႈၽွင်ႈႁႃၽုၵ်ႇထူဝ်ႇ၊ ၵမ်ႈၽွင်ႈၽုၵ်ႇငႃး၊ ၵမ်ႈၽွင်ႈၽုၵ်ႇၵႃႇၽီႇ၊ ၵမ်ႈၽွင်ႈၽုၵ်ႇၽၵ်းမီႇ၊ ပိင်ႇၺႃႇၽႂ်ပိင်ႇၺႃႇမၼ်း။ ႁႃႁႂ်ႈႁဝ်းယၢမ်ႈႁဵတ်းၼႆႉလႆႈ ၵႃႈၼႆႉၼိုင်ႈ ႁႂ်ႈလႆႈၼမ်မႃးလိူဝ်ၼႆႉ သွင်ပုၼ်ႈ သၢမ်ပုၼ်ႈ ႁႃႈပုၼ်ႈ 10 ပုၼ်ႈ ႁဝ်းလူဝ်ႇမေႃႁႃ။ ပေႃးႁဝ်းႁႃလႆႈမႃးၼႆႉ ဝၢၼ်ႈႁဝ်းၼႆႉၼႃႇ ၵူႈၵေႃႉပဵၼ်ၵူၼ်းမၢၵ်ႈၵူၼ်းမီးမႃးၵမ်းလဵဝ်။ ၵွပ်ႈပိူဝ်ႈႁဝ်းႁဵတ်းမႅၼ်ႈလၢႆးမၼ်း။ ပေႃးၽၵ်းမီႇၼႆႉ ႁဝ်းၽုၵ်ႇပီလႆႈပွၵ်ႈၵူၺ်း၊ ပေႃးႁဝ်းမေႃၽုၵ်ႇႁႂ်ႈပီလႆႈသွင်ပွၵ်ႈ ႁဝ်းၵေႃႈလႆႈၶၢႆၼမ်ၼႃႇ။ ၼႃးၼႆႉ ႁဝ်းၽုၵ်ႇလႆႈပီပွၵ်ႈ၊ ပေႃးႁဝ်းၽုၵ်ႇလႆႈသွင်ပွၵ်ႈ ႁဝ်းၵေႃႈလႆႈၶဝ်ႈၼမ်မႃး ၼႃႇ။ ၵႃႇၽီႇၼႆႉ ပိူၼ်ႈၵိၼ်တင်းဝၢၼ်ႈတင်းမိူင်းဢႃႈ။ ၵႃႇၽီႇၼႆႉ ၵႃႈမီးၵႃႈဢမ်ႇပေႃး ပေႃးၽုၵ်ႇဢွၵ်ႇမႃး ႁဵတ်းႁိုဝ်ၽုၵ်ႇႁႂ်ႈပဵၼ်ၵႃႇၽီႇဢၼ်လီ၊ ၽုၵ်ႇၵႃႇၽီႇဢၼ်လႂ် ႁႂ်ႈလႆႈၶၢႆၵႃႈယႂ်ႇၼႆႉ ႁဝ်းသမ်ႉလူဝ်ႇၵႂႃႇႁဵၼ်းမႃးမိူၼ်ၵၼ်ဢႃႈ။ လၢႆးၽုၵ်ႇၵႃႇၽီႇ ၵႃႇၽီႇၼႆႉ ႁဝ်းၵိၼ်ၵူႈဝၼ်းၼႃႇ၊ လုင်းသြႃႇၵေႃႈ ၵိၼ်ၵူႈဝၼ်းၼႃႇ ၵႃႇၽီႇၼႆႉ။ တိုၼ်ႇမႃးၵေႃႈ ၵိၼ်ၵႃႇၽီႇ၊ ၵၢင်ဝၼ်းတဵင်းၵေႃႈ ၵိၼ်ၵႃႇၽီႇၼႃႇ။ ၵႃႇၽီႇၼႆႉ ပိူၼ်ႈၵိၼ်ၼႂ်းမိူင်းထႆးၼႆႉၼႃႇ ပိူၼ်ႈဝႃႈ လႆႈသိုဝ်ႉတၢင်ႇမိူင်းမႃးထႅင်ႈၵွၼ်ႇၼႃႇ။ မိူင်းထႆးၼႆႉ ၵူၼ်းၵိၼ်မၼ်းၼမ်ၼႃႇ၊ ၵိၼ်ၵႃႇၽီႇၼမ်ၼႃႇ။ ႁေၵေႃႈ ၵႃႇၽီႇဢၼ်ၽုၵ်ႇၼႂ်းမိူင်းထႆးၼႆႉ မၼ်းဢမ်ႇပေႃးၵိၼ်၊ လႆႈၵႂႃႇသိုဝ်ႉၵႃႇၽီႇတၢင်ႇမိူင်းမႃးထႅင်ႈၼႃႇ။ ပဵၼ်ၸိူင်ႉၼၼ်ၼႃႇ။ တၢင်းႁူႉၼႆႉ လူဝ်ႇထႅင်ႈၼမ်ၼႃႇၼေႃႈ။ မိူဝ်ႈလဵဝ်ၼႆႉ ၶတ်းၸႂ်ႁႂ်ႈ ဢဝ်တူဝ်ၸဝ်ႈၵဝ်ႇၼႆႉ ႁႂ်ႈမီးမၢႆၽူင်းလီလီဢၼ်ၼိုင်ႈ၊ ႁႂ်ႈမီးငိုၼ်းၵွၼ်ႇၼႃႇ။ ပေႃးမီးငိုၼ်းယဝ်ႉတႄႉ ငၢႆႈၵူႈပၢႆးဢႃႈ ငၢႆႈၵူႈမဵဝ်းဢႃႈၼႃႇ၊ ႁဵတ်းသင်ၵေႃႈငၢႆႈဢႃႈ။ ထီႉၼိုင်ႈၼႆႉ လူဝ်ႇၶတ်းၸႂ်ႁႂ်ႈယူႇလီ ႁႂ်ႈမီးငိုၼ်း ႁႂ်ႈမီးလၢႆးလႆႈ လဵင်ႉလႆႈ တူဝ်ၸႂ်ၸဝ်ႈၵဝ်ႇ လုၵ်ႈလၢင်းၸဝ်ႈၵဝ်ႇ ပေႃႈမႄႈၸဝ်ႈၵဝ်ႇ ပီႈၼွင်ႉၸဝ်ႈၵဝ်ႇ တူဝ်ၽႂ်တူဝ်မၼ်းၼႃႇ။ မိူဝ်ႈၼႆႉ ၶၢဝ်းယၢမ်းလႆႈထႅင်ႈဢႃႈ ၼိုင်ႈဢုပ်ႇ ၼိုင်ႈလီဢုပ်ႇၼေႃႈ။ ၸူမ်းၼႃႇ ပေႃႈမႄႈပီႈၼွင်ႉၶဝ် ယုၵ်ႉၼိဝ်ႉမိုဝ်းပၼ်ၼႆႉ ၸူမ်းၼႃႇၼႃႇ။ ၶွပ်ႈၶုၼ်းၼႃႇ ၵူႈၵေႃႉၵူႈၵူၼ်း ၶွပ်ႈၸႂ် ၵျေးၸူးယႂ်ႇ ၵူႈၵေႃႉၶႃႈ၊ ၵျေးၸူးတၢင်ႇ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၽုၵ်ႈႁူပ်ႉၵၼ်မႂ်ႇၼႃႇ၊ ပေႃးၶႃႈႁဝ်းမီးၶၢဝ်းယၢမ်းတူဝ်ႈတၼ်း ဝႃႈဝၼ်းလႂ်ၼႃႇ တေမႃးႁူပ်ႉၵၼ်မႂ်ႇ။ မိူဝ်ႈၼႆႉၵေႃႈ ယွၼ်းၽၢတ်ႇယၢၼ် ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းမိူဝ်ႈလဵဝ်ၼႆႉၵွၼ်ႇၼႃႈ။ မႃးၽူပ်ႉဝၼ်းမႂ်ႇ ႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈပဵၼ်သထေးလူင် ႁႂ်ႈမီးဢမ်းၼၢတ်ႈ မီးပႃႇရမီႇ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၶႃႈ။ ယွၼ်းသူးဝႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ขอบใจครับ ขอบคุณ ขอบคุณ ขอบคุณครับ ขอบคุณครับ။